မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၸၢၵ်ႇၵူၼ်းမိူင်းလီ ၵဵင်းမႆႇ ဢွၵ်ႇလၢႆးၵၢၼ် မိူဝ်ႈၼႆႉတႄႉ ပၼ်တၢင်းႁူႉ လွင်ႈဢီႈယႃလီၼႆၶႃႈ။ မိူဝ်ႈၼႆႉ ႁူဝ်ၶေႃႈထီႉၼိုင်ႈၼႆႉ ဢီႈယႃလီ တေမီးလၢႆးၵိၼ်ဢီႈယႃလီ လၢႆးပွင်းဢီႈယႃလီ လၢႆးႁဵတ်းဢီႈယႃလီ ယႃႈႁႅင်းလူင် ၼႃႇ ယႃႈႁႅင်းလူင် ယႃႈႁႅင်း ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း တႄႉတႄႉၶႃႈ။ ၵမ်းထွမ်ႇၸွမ်းၵၼ်ၶႃႈၼေႃႈ။ ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ထွမ်ႇတူၺ်းသဵင်ၵွၼ်ႇၶႃႈၼေႃႈ။ ထွမ်ႇတူၺ်းသဵင် တၢင်ႇလႆႈဢမ်ႇလႆႈၼႆႉ။ ပေႃးသဵင်လႆႈယဝ်ႉၼႆ ႁဝ်းၶႃႈ ဢုပ်ႇၵၼ်ၶႃႈ။ သႅၼ်မိူင်းလီ ဢဝ်တၢင်းႁူႉမႃးပၼ် ပေႃႈမႄႈပီႈၼွင်ႉၶဝ် မိူဝ်ႈၼႆႉ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ။ ပေႃးၽႂ်လႆႈမႃးထွမ်ႇ တွၼ်ႈၼႆႉတႄႉ ပဵၼ်ၵူၼ်းၵုသူဝ်ႇလီတႄႉတႄႉ ပဵၼ်ၵူၼ်းၵၢမ်ႇလီတႄႉတႄႉ ပဵၼ်ၵူၼ်းလၢပ်ႈလီတႄႉတႄႉ ပဵၼ်ၵူၼ်းၵျူဝ်းလီတႄႉတႄႉၶႃႈ။ တေမီးလၢႆးပွင်းဢီႈယႃလီ မိူဝ်ႈဝႃး ပိူၼ်ႈဢွၵ်ႇၶၢဝ်ႇမႃးၼႃႇ ဢွၵ်ႇၶၢဝ်ႇမႃး လၢႆထွင်ႈ လၢႆထွင်ႈၼေႃႈ။ ပိူၼ်ႈဢွၵ်ႇၶၢဝ်ႇမႃးၼမ်ဢႃႈ ပေႃးဝႃႈ မီးၶၢဝ်ႇဝႃႈ မီးၵူၼ်းၵေႃႉၼိုင်ႈ ဢႃႇသၢၵ်ႈ 66 ပီ ၼႃႇ၊ ၵေႃႉၼိုင်ႈသမ်ႉ ဢႃႇသၢၵ်ႈ 71 ပီ ၼႃႇ၊ 71 72 ပီဢႃႈ။ ဢမ်ႇထဝ်ႈၶႃႈ ဢမ်ႇထဝ်ႈ ၼႃႇ။ လုင်းဢၼ်ဢႃႇသၢၵ်ႈ 66 ၼႆႉ မီးမေးပဵၼ် 20 ၵေႃႉ ယဝ်ႉၵေႃႈ မီးဢီႈယႃလီ၊ ယဝ်ႉၵေႃႈ ပေႃႈထဝ်ႈဢၼ်ဢႃႇယု 71 ၵေႃႈ မီးမေး ၼႃႇ မီးမေး ယဝ်ႉၵေႃႈ ဝဵၼ်ႉဝၼ်း ဝဵၼ်ႉဝၼ်း ယူႇၸွမ်းမေးမၼ်း တႃႇသေႇၼႆႉ။ ပေႃးပဵၼ်ၶၢဝ်ႇဢွၵ်ႇမႃး ပိူၼ်ႈၵေႃႈ ၵႂႃႇထၢမ်ႁွတ်ႈတီႈႁိူၼ်း ၸွင်ႇၸႂ်ႈတႄႉ ၸွင်ႇၸႂ်ႈတႄႉ ပိူၼ်ႈၵေႃႈထၢမ် ပိူၼ်ႈၵေႃႈ ၵႂႃႇႁၼ်မၼ်းၸဝ်ႈ တိုၵ်ႉႁဵတ်းဢီႈယႃ မၼ်းၵေႃႈဝႃႈ ပဵၼ်လွင်ႈတႄႉ ပဵၼ်လွင်ႈၸႂ်ႈတႄႉ။ ပိူၼ်ႈၵႂႃႇထၢမ် မၼ်းၵေႃႈလၢတ်ႈ မၼ်းၵေႃႈလၢတ်ႈၼႄ လၢတ်ႈၼႄ ႁဵတ်းၼႄဢီႈယႃၼႆႉ ယဝ်ႉၵေႃႈ ပိူၼ်ႈၵေႃႈ ဢဝ်ၵႂႃႇလၢတ်ႈၼႄသြႃႇဝုၼ်ႇ၊ သြႃႇဝုၼ်ႇၶဝ်ဝႃႈ ၸွင်ႇလီတႄႉႁႃႉ ဢီႈယႃၶဝ်ၵိၼ်ၼႆႉ။ သြႃႇဝုၼ်ႇၶဝ်ၵေႃႈလၢတ်ႈဝႃႈ လီတႄႉဢေႃႈ ဢီႈယႃၼႆႉ ပဵၼ်ဢီႈယႃလီတႄႉၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယႃႈယႃၼႆႉဝႆႉၵွၼ်ႇ။ ၵူၼ်းထွမ်ႇတိုၵ်ႉမီး 41 ၵေႃႉဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေဢၢၼ်ႇၼႃႈၵၢၼ်ႁဝ်းၵွၼ်ႇ။ ၼႃႈၵၢၼ်ႁဝ်းၶႃႈ သြႃႇမိူင်းလီ တေလၢတ်ႈၼႄပေႃႈမႄႈပီႈၼွင်ႉၶဝ် လွင်ႈယူႇလွင်ႈသဝ်း ႁဵတ်းႁိူၼ်း ၼႃႇ ႁဵတ်းႁိူၼ်းႁဵတ်းယေး။ ႁႂ်ႈလႆႈမၢၵ်ႈ ႁႂ်ႈလႆႈမီးၼေႃႈ။ ႁိူၼ်းႁဝ်းၶႃႈၼႆႉ တၢင်းဢွၵ်ႇႁိူၼ်း တၢင်းဢွၵ်ႇႁိူၼ်း ပေႃးၶႂ်ႈႁူႉဝႃႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ႁိူၼ်းႁဝ်းၼႆႉ ဝၢႆႇတၢင်းလႂ်ၶႃႈၼႃႇ။ ႁိူၼ်းႁဝ်းၼႆႉ သမ်ႉဝၢႆႇတၢင်းလႂ်ၼႃႇ၊ သမ်ႉပဵၼ်ထၢတ်ႈသင်။ တူဝ်ၶႃႈၼႆႉ သမ်ႉၵိူတ်ႇၺႃး ထၢတ်ႈသင်ၶႃႈၼႃႇ။ ပေႃးၶႂ်ႈႁူႉ မၼ်းၵေႃႈငၢႆႈ ပုၼ်ႈတႃႇတေႁဵတ်းႁႂ်ႈ တူဝ်ၸဝ်ႈၵဝ်ႇ လႆႈမၢၵ်ႈလႆႈမီး။ သင်ဝႃႈ ႁိူၼ်းႁဝ်းဝၢႆႇတၢင်းဢွၵ်ႇ ပေႃးၼႆၸိုင် ပွင်ႇဝႃႈ တၢင်းဢွၵ်ႇ ပဵၼ်ထၢတ်ႈမႆႉၼႆၶႃႈၼေႃႈ။ တၢင်းဢွၵ်ႇပဵၼ်ထၢတ်ႈမႆႉ။ သင်ဝႃႈ ႁိူၼ်းႁဝ်းၶႃႈသမ်ႉ ဝၢႆႇတၢင်းဢွၵ်ႇၼႃႇ၊ ႁိူၼ်းႁဝ်းသမ်ႉဝၢႆႇတၢင်းဢွၵ်ႇ သမ်ႉပဵၼ်ထၢတ်ႈမႆႉ။ ၵူၼ်းဢၼ်ၵႂႃႇယူႇတီႈၼၼ်ႈ သမ်ႉပဵၼ်ထၢတ်ႈလိၼ်ၼႃႇ။ လိၼ်ၼႆႉ မၼ်းၵႂႃႇၸွႆႈမႆႉၼႃႇ၊ လိၼ်ၼႆႉ ၵႂႃႇၸွႆႈမႆႉ။ ၵွပ်ႈပိူဝ်ႈဝႃႈမီးလိၼ် တူၼ်ႈမႆႉၸင်ႇၵွႆႈယႂ်ႇလႆႈ။ မႆႉၼႆႉ သမ်ႉၵႂႃႇၸွႆႈသင်ၼႆ ပေႃးမႆႉၼႆႉယႂ်ႇမႃးယဝ်ႉၼႆ ၵူၼ်းၼႆႉသမ်ႉၵႂႃႇတႅပ်းႁဵတ်းၽိုၼ်း တႅပ်းႁဵတ်းၽိုၼ်း ႁဵတ်းၽိုၼ်းႁဵတ်းထၢၼ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထၢတ်ႈမႆႉၼႆႉ သမ်ႉၵႂႃႇၸွႆႈၽႂ်ၼႆ ထၢတ်ႈမႆႉသမ်ႉၵႂႃႇၸွႆႈ ထၢတ်ႈၾႆးၼႆၶႃႈ။ ထၢတ်ႈမႆႉၼၼ်ႉ ၵႂႃႇၸွႆႈထၢတ်ႈၾႆးၼႃႇ။ ၵူၼ်းတႆးၵႆႉလႄႈဝႃႈ ထၢတ်ႈမၼ်းမႅၼ်ႈၵၼ်ၼေႃႈ၊ ထၢတ်ႈမၼ်းမႅၼ်ႈၵၼ်ၼေႃႈ၊ ထၢတ်ႈမၼ်းၶဝ်ႈၵၼ်ၼေႃႈ ၼႆၵႆႉဝႃႈ ဢမ်ႇၸႂ်ႈ။ ဢလူဝ်း သွင်ၶိူဝ်းသွင်ၵေႃႉၼႆႉ ဢုပ်ႇၵၼ်တင်းဝၼ်းၼႆႉ ထၢတ်ႈၶိူဝ်းမႅၼ်ႈၵၼ်ၼႃႇၼေႃႈ။ ၸႂ်ႈၶႃႈဢေႃႈ ထၢတ်ႈႁဝ်းၶဝ်ႈၵၼ်ၼႃႇ။ ဢၵျွင်းဝၢင်းမႅၼ်ႈၵၼ်တႄႉၵႃႈၼေႃႈ၊ ဢုပ်ႇၵၼ်တင်းဝၼ်းၵေႃႈ ဢမ်ႇယဝ်ႉ ဢမ်ႇမေႃၶၢၼ်ႉ။ ထၢတ်ႈမႆႉၼၼ်ႉၼႃႇ ထၢတ်ႈမႆႉၼၼ်ႉ ၵႂႃႇၸွႆႈထၢတ်ႈၾႆးၼႃႇ။ ၵွပ်ႈပိူဝ်ႈဝႃႈ မႆႉၼႆႉ ပေႃးယႂ်ႇမႃး ပိူၼ်ႈတႅပ်းႁဵတ်းၽိုၼ်း သႂ်ႇၾႆးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မႆႉၸွႆႈၾႆး ထၢတ်ႈမႆႉၸွႆႈထၢတ်ႈၾႆး။ ၵမ်းၼႆႉ ႁဝ်းမႃးတူၺ်း ထၢတ်ႈၾႆးၼႃႇ ထၢတ်ႈၾႆး ၾႆးၼႆႉ ပေႃးမၼ်းမွတ်ႇမူတ်းယဝ်ႉ ပဵၼ်သင်ၶႃႈ။ ၾႆးၼႆႉ ပေႃးမွတ်ႇယဝ်ႉၼႆ ပေႃးမၼ်းၵိၼ်မူတ်းယဝ်ႉၼႆ ၵႂႃႇပဵၼ်လိၼ်ၶႃႈဢေႃႈ၊ ပဵၼ်လိၼ်ၶႃႈ၊ ပဵၼ်လိၼ်။ ပေႃးပဵၼ်လိၼ်ယဝ်ႉၼႆ ၼႂ်းလိၼ်သမ်ႉမီးသင်ၶႃႈၼႆ ၼႂ်းလိၼ်ၼႆႉသမ်ႉမီး ႁႄႈငိုၼ်း ႁႄႈၶမ်းၼႃႇ ႁႄႈငိုၼ်း ႁႄႈၶမ်း ႁႄႈလဵၵ်း ႁႄႈၸိုၼ်း ႁႄႈသွတ်ႇ ႁႄႈတၢၼ်ႇ။ ပေႃးၸိူင်ႉၼၼ်ၵေႃႈ ၾႆးၼၼ်ႉသမ်ႉ ပေႃးၾႆးမႆႈယဝ်ႉ ပဵၼ်တဝ်ႈ၊ ပေႃးပဵၼ်တဝ်ႈၵေႃႈ ပဵၼ်လိၼ်ဢႃႉၼႃႇ၊ ပိူၼ်ႈႁွင်ႉထၢတ်ႈလိၼ်။ ထၢတ်ႈလိၼ်ၼၼ်ႉသမ်ႉ ပဵၼ်ထၢတ်ႈၶမ်းၼႃႇ၊ သမ်ႉပဵၼ်မႃးထၢတ်ႈၶမ်း။ ထၢတ်ႈလိၼ်သမ်ႉၵႂႃႇၸွႆႈထၢတ်ႈၶမ်း။ ၶမ်းၼႆႉသမ်ႉ မီးတီႈလႂ်ၶႃႈၼႆ ၶမ်းၼႆႉသမ်ႉ မီးၼႂ်းလိၼ် မီးၼႂ်းၼမ်ႉၼႃႇ၊ မီးၼႂ်းလိၼ် မီးၼႂ်းၼမ်ႉ။ ၸင်ႇဝႃႈ ပၼ်ႇတူင်ႇ လဵပ်ႈၵႂႃႇ ၸိူင်ႉၼင်ႇ ထၢတ်ႈဢၼ်လၢတ်ႈၼႄမႃးၼႆႉၶႃႈၼႃႇ။ ဢၼ်ၼႆႉပဵၼ်ႁႃႈထၢတ်ႈၶႃႈၼေႃႈ။ ၼိုင်ႈ ထၢတ်ႈမႆႉ၊ သွင် ထၢတ်ႈလိၼ်၊ သၢမ် ထၢတ်ႈၾႆးၼႃႇ၊ သီႇ ထၢတ်ႈၶမ်း၊ ႁႃႈ ထၢတ်ႈၼမ်ႉ။ ႁဵတ်းၼႆ ပၼ်ႇတူင်ႇ မႅၼ်ႈၵၼ်ၶႃႈ။ ထၢတ်ႈၼိုင်ႈလႄႈ ထၢတ်ႈၼိုင်ႈ မႅၼ်ႈၵၼ်။ ၼိုင်ႈ ပဵၼ်ထၢတ်ႈၼမ်ႉ၊ သွင် ပဵၼ်ထၢတ်ႈမႆႉ၊ သၢမ် ပဵၼ်ထၢတ်ႈၾႆး၊ သီႇ ပဵၼ်ထၢတ်ႈလိၼ်၊ ႁႃႈ ပဵၼ်ထၢတ်ႈၶမ်း။ ႁဵတ်းၸိူင်ႉၼႆ။ ဢၼ်ၼႆႉ ပွင်ႇဝႃႈ ႁႃႈထၢတ်ႈ။ ၼမ်ႉၼႆႉ ထၢတ်ႈၼမ်ႉၼႆႉ ၸွႆႈထၢတ်ႈမႆႉ၊ ထၢတ်ႈမႆႉၼႆႉ ၸွႆႈထၢတ်ႈၾႆး၊ ထၢတ်ႈၾႆးၼႆႉ ၸွႆႈထၢတ်ႈလိၼ်၊ ထၢတ်ႈလိၼ်ၼႆႉ ၸွႆႈထၢတ်ႈၶမ်း၊ ထၢတ်ႈၶမ်း ၶိုၼ်းၸွႆႈထၢတ်ႈၼမ်ႉ ၶႃႈၼႃႇ။ မၼ်းတေဢမ်ႇယဝ်ႉႁေပွၵ်ႈၶႃႈ။ မၼ်းတေပၼ်ႇတူင်ႇၵႂႃႇ ပၼ်ႇတူင်ႇၵႂႃႇ ပၼ်ႇတူင်ႇၵႂႃႇ ဢၼ်ၼႆႉၸွႆႈဢၼ်ၼႆႉ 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 မၼ်းတေပၼ်ႇတူင်ႇယူႇၸိူင်ႉၼႆ ပဵၼ်သၽႃႇဝလေႃးၵ။ ၸင်ႇပိူၼ်ႈႁွင်ႉဝႃႈ ၵျၢမ်းလေႃးၵ ၼႆၶႃႈၼေႃႈ ၼႃႈ။ ၸင်ႇႁွင်ႉဝႃႈ ၵျၢမ်းလေႃးၵ ၼႆၶႃႈၼေႃႈ။ မီးၵူၼ်းထၢမ်ဝႃႈ ပေႃးႁူႉလွင်ႈလေႃးၵယဝ်ႉ ၸွင်ႇပဵၼ်ၵူၼ်းမီးလႆႈႁႃႉ။ မီးၵူၼ်းထၢမ်။ ၵႂၢမ်းတွပ်ႇမၼ်းၵေႃႈ ၵူၼ်းႁူႉလေႃးၵ ဢမ်ႇပႆႇၸႂ်ႈၵူၼ်းမီးၶႃႈ။ ၵွပ်ႈပိူဝ်ႈဝႃႈ မၼ်းႁူႉၵူႈမဵဝ်းၶႃႈလူး ၼႃႈ၊ မၼ်းၵတ်ႉၵူႈမဵဝ်း မၼ်းၶႅၼ်ႇၵူႈမဵဝ်း။ တႃႇတေမၢၵ်ႈမီးလႆႈတေႃႇၸူဝ်ႈၼႆႉ မၼ်ႈၶူင်းလႆႈၼၼ်ႉ ၵူၼ်းႁဝ်းၶႃႈ လွင်ႈမၢၵ်ႈမီးမၼ်ႈၶူင်းတေႃႇၸူဝ်ႈၼႆႉ လူဝ်ႇမီးၼမ်ႉၵတ်ႉတၢင်းၶႅၼ်ႇ ၼႃႈ၊ လူဝ်ႇမီးၼမ်ႉၵတ်ႉတၢင်းၶႅၼ်ႇ၊ လူဝ်ႇမီးတၢင်းၶတ်းၸႂ်၊ လူဝ်ႇပူၵ်းပွင် ၼမ်ႉၵတ်ႉတၢင်းၶႅၼ်ႇ။ ၼမ်ႉၵတ်ႉတၢင်းၶႅၼ်ႇသမ်ႉ လူဝ်ႇႁႃ ၼႃႈ၊ လူဝ်ႇႁႃ။ ပေႃးဢမ်ႇႁူႉၵေႃႈ လူဝ်ႇလဵပ်ႈႁဵၼ်း၊ လူဝ်ႇတူၺ်းလိၵ်ႈၼမ်ၼမ် ၼႃႈ၊ လူဝ်ႇဢၢၼ်ႇလိၵ်ႈၼမ်ၼမ်။ ၼိုင်ႈဢၢၼ်ႇလိၵ်ႈၼမ် ၼိုင်ႈမီးတၢင်းႁူႉၼမ် ၼႃႈ။ ၵွပ်ႈပိူဝ်ႈၼၼ် ပပ်ႉလိၵ်ႈဢၢၼ်ႇၼမ်ၼမ် ၼႃႈၶႃႈၼေႃႈ၊ တၢင်းႁူႉတေၼမ်။ ၼမ်ႉၵတ်ႉတၢင်းၶႅၼ်ႇ တႃႇပူၵ်းပွင်ၽဝၸဝ်ႈၵဝ်ႇၼၼ်ႉ မီးၼႂ်းလိၵ်ႈလၢႆး။ လူဝ်ႇႁႃတၢင်းႁူႉၼမ်ၼမ်။ ပေႃးၵူၼ်းမီးတၢင်းႁူႉၼမ် မီးလွင်ႈၵတ်ႉၶႅၼ်ႇ မေႃပူၵ်းပွင်ၵေႃႈ လွင်ႈမၢၵ်ႈမီး လႄႈ တၢင်းမၼ်ႈၶူင်း မၢၵ်ႈမီးမၼ်ႈၶူင်းတေႃႇၸူဝ်ႈ ဢၼ်ဝႃႈၼၼ်ႉ ပဵၼ်လႆႈၶႃႈဢေႃႈ။ ၼႆႉပဵၼ်ၶေႃႈတွပ်ႇၶႃႈၼေႃႈ။ သင်ယူႇၼႂ်းၶေႃးၼႆႉ ၵၼ်ႇတေႃးၶႃႈၼေႃႈ။ ၵမ်းၼႆႉသမ်ႉ ပုၼ်ႈတႃႇႁိူၼ်းၼိုင်ႈလင် ပုၼ်ႈတႃႇႁိူၼ်းၼိုင်ႈလင် ႁႂ်ႈလႆႈမီးငိုၼ်းမီးၶမ်း ၼႃႈ၊ ယႃႇပေမီးၼီႈ ၼႃႈ။ ႁိူၼ်းမၢင်ႁိူၼ်းၼႆႉ မီးၼီႈ ၼီႈဢမ်ႇတူၵ်းႁေပွၵ်ႈ၊ ပေႃးတႅၼ်းၵႂႃႇ ၶိုၼ်းမီးမႃး၊ ပေႃးတႅၼ်းၵႂႃႇ ၶိုၼ်းမီးမႃး ၼႆၵေႃႈ ႁိူၼ်းမၢင်ႁိူၼ်းမီးၸိူင်ႉၼၼ်။ ႁိူၼ်းမၢင်ႁိူၼ်းသမ်ႉ ႁိူၼ်းမၢင်လင်သမ်ႉ ၼီႈၼႆႉ တႅၼ်းမူတ်းႁေပွၵ်ႈ၊ ပေႃးလႆႈမႃးၵေႃႈ ၵႂႃႇတႅၼ်းၼီႈ၊ ပေႃးလႆႈမႃးၵေႃႈ ၵိၼ်ၽွင်ႈ ၵႂႃႇတႅၼ်းၼီႈၽွင်ႈ၊ ပေႃးလႆႈမႃးၵေႃႈ တႅၼ်းၽွင်ႈ ၵႂႃႇၵိၼ်ႁေ တႅၼ်းၼီႈႁေၼႆ ႁဵတ်းၼၼ်ယူႇ တင်းပီယၢဝ်းၶၢဝ်းႁိုင် ဢမ်ႇပေႇၼီႈလႆႈသေပွၵ်ႈၼႃႈ။ ႁိူၼ်းၸိူဝ်းၼႆႉ ပိူၼ်ႈႁွင်ႉဝႃႈ ႁိူၼ်းပဵၼ်ၼီႈၼႃႈ၊ ႁိူၼ်းမီးၼီႈၼႃႈ။ ႁဵတ်းသင်လႄႈမီးၼီႈၼႃႈ၊ ၵွပ်ႈပိူဝ်ႈဝႃႈ လၢႆးလႆႈႁဝ်းမႃးၼၼ်ႉ လႆႈၵမ်းယွတ်ႈၵမ်းယႅတ်ႈ သမ်ႉလူဝ်ႇၵိၼ်ၽွင်ႈ သမ်ႉၵႂႃႇတႅၼ်းၼီႈၽွင်ႈၼႃႈ၊ လႄႈမၼ်းပဵၼ်ႁိူၼ်းပဵၼ်ၼီႈ ဢမ်ႇပေႇၼီႈ။ ႁႂ်ႈပူၼ်ႉႁေ ၸၢတ်ႈပၢၼ်ဢၼ်ၵူၼ်းမီးၼီႈၼၼ်ႉၼႃႈ၊ ႁႂ်ႈပူၼ်ႉလွတ်ႈၸၢတ်ႈပၢၼ်ၵူၼ်းပဵၼ်ၼီႈၼၼ်ႉ ၼႂ်းႁိူၼ်းၼႆႉ သၢမ်မဵဝ်းၼႆႉ ယႃႇႁႂ်ႈမီးလႃးလႃးၼႃႈ၊ ႁႂ်ႈတွင်းၵၼ်ဝႆႉ ႁိူၼ်းၽႂ်ႁိူၼ်းမၼ်းၼႃႈ၊ တူၺ်းၵူႈႁိူၼ်း၊ ႁိူၼ်းၽႂ်ႁိူၼ်းမၼ်း ႁႂ်ႈတူၺ်းၵူႈႁိူၼ်း။ ႁိူၼ်းၽႂ် ႁေႃၽႂ် ႁေႃၽႂ်ႁိူၼ်းမၼ်း တူၺ်းဢဝ်ႁင်းၵူၺ်းၽႂ်ၵူၺ်းမၼ်းၶႃႈလႃႈ။ ၶေႃႈထီႉၼိုင်ႈၼႃႈ၊ ၶေႃႈထီႉၼိုင်ႈ ႁႂ်ႈတူၺ်းၼႃႈ၊ ႁႂ်ႈတူၺ်းတႃႇသေႇ ၼႂ်းႁိူၼ်းၼႆႉ၊ ၼႂ်းႁိူၼ်းႁဝ်းၼႆႉ မီးမဵဝ်းလႂ်တႅၵ်ႇၼႃႈ၊ မီးဝၢၼ်ႇတႅၵ်ႇ မေႃႈတႅၵ်ႇ မီးၶိူင်ႈယိပ်းၶူဝ်းတိုဝ်းဢၼ်တႅၵ်ႇ၊ ဢမ်ႇၼၼ်ၵေႃႈ မဵဝ်းလႂ်တႅၵ်ႇ၊ ၵွပ်ႇႁုပ်ႈတႅၵ်ႇႁႃႉ၊ ၽြႃးတႅၵ်ႇႁႃႉ၊ မေႃႈၶၢင်ႁုင်ၶွၼ်းႁႃႉ၊ တီႈယိပ်းၶွၼ်းႁႃႉ၊ မေႃႈၶဝ်ႈမေႃႈၽၵ်းႁုင်ဝီႉၵႂႃႇႁႃႉ၊ ၽႃႉႁဝ်းယိပ်းႁေလႄႈ ၵၼ်းမၼ်းလႅဝ်ၵႂႃႇႁႃႉ၊ ၵၼ်းမၼ်းၶွၼ်းႁႃႉ၊ သဵမ်ႁဝ်း ၽႃႉႁဝ်း သဵမ်ႁဝ်း မိတ်ႈႁဝ်း ႁဝ်းၸႂ်ႉႁႂ်ႈလႆႈႁၵ်းဢႃႈႁႃႉ ၶွၼ်းငုၵ်းငၵ်းငုၵ်းငၵ်းႁႃႉ။ ဢၼ်လႂ်လူႉလႅဝ် ဢၼ်လႂ်လႄႈမီးႁွႆးၸတ်း ဢၼ်လႂ်လႄႈမီးႁွႆးပွင်ႇႁွႆးႁူဝ်ႈ ၶူဝ်းႁဝ်းပဵၼ်ၶူဝ်းၼူၶူပ်းႁႃႉ ၶူဝ်းႁဝ်းထူင်မၼ်းပွင်ႇႁႃႉ ထူင်ႁဝ်းမၼ်းပွင်ႇႁႃႉ ဢဵၼ်ၵူၼ်ႁဝ်းတႅၵ်ႇႁႃႉ ဢဵၼ်သိူဝ်ႈႁဝ်းတႅၵ်ႇႁႃႉၼႃႇ။ ႁႂ်ႈတူၺ်းၵူႈမဵဝ်း ႁိူၼ်းၽႂ်ႁိူၼ်းမၼ်း။ ပေႃးဝႃႈမီးၶွင်တႅၵ်ႇ ၶွင်ပွင်ႇ ၶွင်လႅဝ် ၶွင်မီးႁွႆး ပေႃးၼႆၸိုင် ႁိူၼ်းၼၼ်ႉမီးၼီႈၼႃႇ ဢမ်ႇယဝ်ႉဢမ်ႇဝၢႆးၼႃႇ။ ႁိူၼ်းၼၼ်ႉမီးၼီႈ ဢမ်ႇယဝ်ႉဢမ်ႇဝၢႆး တႅၼ်းၼီႈဢမ်ႇပေႇလႆႈသေပွၵ်ႈၼႃႇ။ ၵွပ်ႈပိူဝ်ႈၼၼ် တူၺ်းႁိူၼ်းၽႂ်ႁိူၼ်းမၼ်းၶႃႈ။ ယဝ်ႉၵေႃႈ ၶေႃႈထီႉသွင် ၶေႃႈထီႉသွင်ၶႃႈ ႁိူၼ်းၽႂ်ႁိူၼ်းမၼ်း ႁေႃၽႂ်ႁေႃမၼ်း ႁႂ်ႈတူၺ်းတၢင်းလင်ႁိူၼ်း တၢင်းလင်ႁိူၼ်း ယႃႇပေႁႂ်ႈမီးမဵဝ်းမီးၼၢမ်လႃးလႃးၼႃႇ။ တၢင်းလင်ႁိူၼ်း မဵဝ်းမီးၼၢမ်ဢၼ်ဝႃႈၼၼ်ႉ တူၼ်ႈမႆႉ တူၼ်ႈမွၵ်ႇ မဵဝ်းလႂ်မီးၼၢမ် ပေႃးၼႆၸိုင် ႁႂ်ႈဢဝ်ပႅတ်ႈသဵင်ႈသဵင်ႈၼႃႇ။ ပေႃးဝႃႈတၢင်းလင်ႁိူၼ်း ယႃႇႁႂ်ႈမီးတူၼ်ႈၼၢမ် တူၼ်ႈမွၵ်ႇဢၼ်မီးၼၢမ် တူၼ်ႈမႆႉဢၼ်မီးၼၢမ် တူၼ်ႈမၢၵ်ႇဢၼ်မီးၼၢမ် ယႃႇပေႁႂ်ႈမီးတၢင်းလင်ႁိူၼ်းလႃးလႃး။ ဢၼ်ၼႆႉၵေႃႈ တူၺ်းႁင်းၽႂ်ႁင်းမၼ်းၼေႃႈ။ ပေႃးမဵဝ်းမီးၼၢမ်ၼႆ ဢဝ်ပႅတ်ႈသဵင်ႈသဵင်ႈၼႃႇ တၢင်းလင်ႁိူၼ်း ယႃႇႁႂ်ႈမီးလႃးလႃး။ ပေႃးမီးၵေႃႈ တေပဵၼ်ၵူၼ်းဢမ်ႇမီးငိုၼ်းလႆႈ ႁႃမႃး ပေႃးၵိၼ်ပေႃးၸႂ်ႉ တႅၼ်းၼီႈႁေၽွင်ႈ ၵိၼ်ႁေၽွင်ႈ ႁႂ်ႈၼႆ တေပဵၼ်ၼၼ်ၼေႃႈ တေဢမ်ႇပဵၼ်ၵူၼ်းမီး။ ၵွပ်ႈပိူဝ်ႈဝႃႈ ၼႂ်းၵျၢမ်းႁိူၼ်းၼႆႉ ၼႂ်းၵျၢမ်းဢၼ်ပိူၼ်ႈဝႃႈႁိူၼ်းလီ ဢၼ်ဝႃႈၼၼ်ႉၼႃႇ တၢင်းၼႃႈႁိူၼ်း ၵၢင်ဝၢၼ်ႈၵႂၢင်ႈ တၢင်းလင်ႁိူၼ်း မီးတူၼ်ႈမႆႉ ဢမ်ႇၼၼ်ၵေႃႈ မီးလွႆသုင် ၽၢႆႇ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်းႁဝ်းၶဝ်ႈမႃးၼႃႇ ၽၢႆႇၶႂႃမိုဝ်း ပဵၼ်တူၼ်ႈမႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇဝႆႉႁႂ်ႈမၼ်းမႅၼ်ႈမဵဝ်းမၼ်း လႄႈ ဝၢင်းႁႂ်ႈမႅၼ်ႈမဵဝ်းမၼ်း ႁိူၼ်းမၼ်းၸင်ႇၵွႆႈမီးႁႅင်း မီးထၢတ်ႈ ဢၼ်ၸွႆႈၵူၼ်းႁႂ်ႈႁိူၼ်းမီးငိုၼ်းမီးၶမ်း။ ၵမ်းၼႆႉ ႁဝ်းၵႂႃႇတူၺ်းၶေႃႈထီႉသၢမ်ၼႃႇ။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ ပေႃးႁဝ်းလုၵ်ႉတၢင်းၼွၵ်ႈ ပႆၶဝ်ႈႁိူၼ်းႁဝ်းမႃးၼႃႇ၊ ပေႃးႁဝ်းလုၵ်ႉတၢင်းၼွၵ်ႈ ပႆၶဝ်ႈႁိူၼ်း ပေႃးဝႃႈႁၼ်ၼႃႇလီႇၼႃႇ၊ ပေႃးႁၼ်ၼႃႇလီႇ ဢၼ်ၼႆႉၵေႃႈ ၵူၼ်းႁိူၼ်းၼၼ်ႉၼႆႉ မီးၼီႈ ၼီႈဢမ်ႇယဝ်ႉဢမ်ႇဝၢႆးၼႃႇ၊ ၼီႈဢမ်ႇယဝ်ႉဢမ်ႇဝၢႆး။ ၼႂ်းဝႃႈမႃး သၢမ်မဵဝ်းၼႆႉ တူၺ်းႁိူၼ်းၽႂ်ႁိူၼ်းမၼ်း။ ပေႃးႁဝ်းၶဝ်ႈ ပေႃးႁဝ်းတိၼ်ယဵပ်ႇၶဝ်ႈၽၵ်းတူႁိူၼ်းဢဝ် ပေႃးႁဝ်းမုင်ႈႁၼ်ၼႃႇလီႇၵမ်းလဵဝ်တႄႉ ၼႃႇလီႇၼၼ်ႉ ဝၢႆႇၸူးၽၵ်းတူႁိူၼ်းပိူၼ်ႈၼႆ ႁိူၼ်းၼႆႉၵေႃႈ ပဵၼ်ႁိူၼ်းမီးၼီႈၼႃႇ။ လႆႈမႃးငိုၼ်းၵေႃႈ ၸၢႆႇႁေ ၵိၼ်ႁေ တႅၼ်းၼီႈႁေ ၸၢႆႇႁေ ၵိၼ်ႁေ တႅၼ်းၼီႈႁေ မၼ်းပဵၼ်ၵူၼ်းမီးလႆႈၼႃႇ။ ဝႆႉၼႃႇလီႇ လူဝ်ႇလႆႈဝႆႉႁႂ်ႈမႅၼ်ႈတီႈမၼ်းၼႃႇ။ ၼႃႇလီႇၼႆႉ သိုဝ်ႉၼႃႇလီႇယႂ်ႇယႂ်ႇ ႁႂ်ႈမၼ်းႁၼ်လီ တူၺ်းၵႆၵႆၵေႃႈ ႁႂ်ႈလႆႈႁၼ်။ တီႈဝႆႉၼႃႇလီႇ ဢၼ်မႅၼ်ႈတီႈမၼ်းၼႆႉ လူဝ်ႇ ပေႃးႁဝ်းလုၵ်ႉတီႈတၢင်းၼွၵ်ႈႁိူၼ်းၶဝ်ႈမႃးၼႃႇ၊ ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်းၶဝ်ႈမႃး ၼႃႇလီႇၼႆႉ လူဝ်ႇဝႆႉၽၢႆႇၶႂႃမိုဝ်းၶႃႈ။ ၼႃႇလီႇၼႆႉ လူဝ်ႇဝႆႉၽၢႆႇၶႂႃမိုဝ်းၼႃႇ။ တေလႆႈၸွႆႈၵူၼ်းၼႂ်းႁိူၼ်း ႁႃငိုၼ်းႁႃၶမ်း မီးလၢပ်ႈ ၵႃႉမျၢတ်ႈၶၢႆမၢၼ်။ ၵမ်းၼႆႉသမ်ႉ ၼႃႇလီႇၼႆႉ ဢထိပ်ႉပႄႇမၼ်း မီးယူႇဝႃႈ ပေႃးၽႂ်သိုဝ်ႉလႆႈၼႃႇလီႇ ဢၼ်တေႁွင်ႉၵႂၢမ်းၼႆႉၼႃႇ ပဵၼ်လၢပ်ႈၶႃႈၼႃႇ မီးလၢပ်ႈ။ ၼႃႇလီႇမၢင်ဢၼ်ၼႆႉ မၼ်းမေႃႁွင်ႉၵႂၢမ်းၶႃႈ။ ပေႃးမၼ်းထိုင် 1 ၸူဝ်ႈမူင်းၼႆ မၼ်းတေတွႆႇပၼ် တိင်ႇတိင်ႇတွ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 င်ႇ တိင်ႇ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 တွင်ႇတွင်ႇၼႆ မၼ်းတေၶိုၼ်ႈပၼ် ၸိူင်ႉၼႆၼႆႉ မီးလၢပ်ႈၶႃႈ လၢပ်ႈလီ။ ယဝ်ႉၵေႃႈ ၼႃႇလီႇထႅင်ႈမဵဝ်းၼႆႉ ပေႃးပွင်းတဵမ် 1 ၸူဝ်ႈမူင်းမႃးလႄႈ မၼ်းတေမီးသဵင်ၼူၵ်ႉဢွၵ်ႇမႃး ၵၸိပ်းၵၸပ်း ၵၸိပ်းၵၸပ်း ၵၸိပ်းၵၸပ်းၼႆၵေႃႈမီး။ မၼ်းတေမီးသဵင်ၵူႈမဵဝ်းမဵဝ်းၼႂ်းၼႃႇလီႇၼႆႉ။ ၵမ်းႁဝ်းၵျိူၵ်ႈသဵင်မၼ်း ဢဝ်သဵင်မဵဝ်းလႂ်ၵေႃႈလႆႈ။ ၼႃႇလီႇၼႆႉ မီးသဵင်ႁႂ်ႈၼႆႉလႆႈလီ။ ပေႃးမီးသဵင်ၼႆၵေႃႈ မၼ်းၸွႆႈၵူၼ်းႁဝ်း မိူၼ်ၸိူင်ႉၼင်ႇႁဝ်းၽူၵ်ႇၽုၺ်ႇၶေႃႈၵႂၢမ်းဝႆႉၼၼ်ႉၼႃႇ။ ၼႂ်းႁိူၼ်းၼႆႉ ပေႃးႁဝ်းၶဝ်ႈမႃးၼႆႉ ပေႃးၽုၺ်ႇပရၵီးဝႆႉတႃႇသေႇၼႆၵေႃႈ ပဵၼ်မင်ႇၵလႃႇလီ။ ၽုၺ်ႇၸိၼ်ႇတႃႇမုၼိတႃႇသေႇ တင်းဝၼ်းတင်းဝၼ်းၵေႃႈ မင်ႇၵလႃႇလီ။ ၽုၺ်ႇပရၵီး 11 သုၵ်ႈ ၽုၺ်ႇဝႆႉတင်းဝၼ်းတင်းဝၼ်း ဢၼ်ၼႆႉၵေႃႈလီၼႃႇ။ ဢၼ်ပဵၼ်ၵႃႇထႃႇၼႆႉၵေႃႈ ဢၼ်ပဵၼ်ၵႃႇထႃႇၼႃႇ ၵႃႇထႃႇပရၵီး 11 သုၵ်ႈ ၽုၺ်ႇဝႆႉတင်းဝၼ်းတင်းၶိုၼ်း ၽုၺ်ႇသဵင်လဵၵ်ႉလဵၵ်ႉ ၽုၺ်ႇသဵင်ဝဝ်ဝဝ် ပေႃးၶဝ်ႈႁိူၼ်းမႃး ႁႂ်ႈလႆႈယိၼ်း သဵင်တိင်းတိင်းတွင်းတွင်း သဵင်တြႃး မေႃးဝႆႉၼႂ်းႁိူၼ်းၼႆႉ ပဵၼ်မင်ႇၵလႃႇလီ။ ႁႂ်ႈၽုၺ်ႇဝႆႉတင်းဝၼ်းတင်းဝၼ်းဢႃႈ။ ပေႃးၵၢင်ဝၼ်းၼႆႉ ၽုၺ်ႇဝႆႉတင်းဝၼ်းတင်းဝၼ်း ၽုၺ်ႇပရၵီး 11 သုၵ်ႈၵေႃႈလႆႈ ၽုၺ်ႇၵႃႇထႃႇၸိၼ်ႇတႃႇမုၼိၵေႃႈလႆႈ ၽုၺ်ႇၵႃႇထႃႇငိုၼ်းလၢၼ်ႉၵေႃႈလႆႈ ၽုၺ်ႇၵႃႇထႃႇၸိၼပၼ်ႇၸွၼ်ၵေႃႈလႆႈၼႃႇ။ ၽုၺ်ႇၵႃႇထႃႇ ဢၼ်ပဵၼ်ၵႃႇထႃႇၼႃႇ ဢၼ်ပဵၼ်ၵႃႇထႃႇ ဢၼ်ပဵၼ်ၵႃႇထႃႇၼႃႇ ၽုၺ်ႇၵႃႇထႃႇပရၵီး 11 သုၵ်ႈၼၼ်ႉၼႃႇ လီႁဵတ်းပိူၼ်ႈၼႃႇ။ ၸိၼ်ႇတႃႇမုၼိၼႆၵေႃႈလႆႈယူႇၼႃႇ ၸိၼပၼ်ႇၸွၼ်ၼႆၵေႃႈလႆႈယူႇ ၸိူဝ်းၼႆႉၼႆလႆႈယူႇၼႃႇ။ မၢင်မဵဝ်းၵေႃႈ ဢၼ်ႁဝ်းဢမ်ႇႁူႉၼႆၵေႃႈ ယႃႇပေၽုၺ်ႇၼႃႇ။ မၼ်းတေမဵဝ်းဢမ်ႇလီၵေႃႈ ၸၢင်ႈပဵၼ်လႆႈၼႃႇ ပေႃးဝႃႈမႃးႁဝ်းဢမ်ႇႁူႉ။ ဢၼ်ႁဝ်းႁူႉၸၵ်းမဵဝ်းၼႆႉ ႁဝ်းႁူႉဝႃႈ ပရၵီး 11 သုၵ်ႈ ဢၼ်ၼၼ်ႉတႄႉလီတႄႉ ၽုၺ်ႇတင်းဝၼ်းတင်းဝၼ်းၼႃႇ။ ပေႃးတိုၼ်ႇမႃးၵေႃႈၽုၺ်ႇ ႁိူၼ်းႁူင်းသြႃႇၼႆႉ ၽုၺ်ႇဝႆႉတင်းဝၼ်းတင်းၶိုၼ်း တင်းဝၼ်းတင်းၶိုၼ်းၼႃႇ။ ပေႃးၼွၼ်းၵေႃႈပိၵ်ႉ ပေႃးတိုၼ်ႇမႃးၵေႃႈၽုၺ်ႇၵမ်းလဵဝ် ပရၵီး 11 သုၵ်ႈ။ ဢမ်ႇၼၼ်ၵေႃႈ ၽုၺ်ႇၸိၼ်ႇတႃႇမုၼိၼႃႇ ဢမ်ႇၼၼ်ၵေႃႈ ၽုၺ်ႇၵႃႇထႃႇၸိၼပၼ်ႇၸွၼ် ၵႃႇထႃႇငိုၼ်းလၢၼ်ႉ ၽုၺ်ႇဝႆႉတင်းဝၼ်းတင်းၶိုၼ်း။ ပေႃးၽႂ်ၶႂ်ႈလႆႈၵေႃႈ လုင်းသြႃႇၶၢႆ လုင်းသြႃႇႁဵတ်းၶၢႆၼႆႉ ၸိူဝ်းၼႆႉ မီးၵူႈမဵဝ်းၼႆႉ ဢၼ်လၢတ်ႈမႃးၼႆႉၼႃႇ သင်ႇမႃး တေသူင်ႇပႆသၼီးပၼ်ထိုင်ႁိူၼ်းသူၸဝ်ႈ မီးၵူႈမဵဝ်းၶႃႈၼေႃႈ။ ၽုၺ်ႇဝႆႉၼႂ်းႁိူၼ်းႁဝ်းလီၼႃႇ ၽုၺ်ႇဝႆႉၼႂ်းႁိူၼ်းႁဝ်း တေပဵၼ်လွင်ႈလီၼႃႇ။ ႁႂ်ႈၼႃႇလီႇ ႁႂ်ႈမီးသဵင်ၵေႃႈလီၼႃႇ။ ၵမ်းၼႆႉသမ်ႉ ၼႃႇလီႇၼႆႉ ပေႃးဝႆႉၼႂ်းႁိူၼ်းၼႆႉ ပေႃးဝႆႉၼႂ်းႁိူၼ်းၼႆႉ ႁႂ်ႈပဵၼ်ဝူင်းၵူမ် ဢၼ်ၼႆႉလီႁႂ်ႈပိူၼ်ႈၼႃႇ ပဵၼ်ဝူင်းၵူမ် လီလိူဝ်ပိူၼ်ႈ။ ဢမ်ႇၼၼ်ၵေႃႈ ပဵၼ်သီႇၸဵင်ႇၵေႃႈလႆႈယူႇၼႃႇ ဢၼ်ၼႆႉၵေႃႈလီယူႇ။ ၵူၺ်းၵႃႈ ၼႃႇလီႇၼႆႉ ယႃႇပေသိုဝ်ႉ ဢၼ်မဵဝ်းလႅမ်လႅမ်ၼႆႉ ယႃႇပေသိုဝ်ႉၼႃႇ။ လႅမ်လႅမ် ပဵၼ်လႅမ် ပဵၼ်လၢဝ် ပဵၼ်ၸဵင်ႇ ၸိူဝ်းၼႆႉ ယႃႇပေသိုဝ်ႉလႃးလႃးၼႃႇ မၼ်းဢမ်ႇမႅၼ်ႈ။ ဢၼ်လႅမ်လႅမ်ၼႆႉ တိုၼ်းဢမ်ႇမႅၼ်ႈ။ မဵဝ်းလႅမ် မဵဝ်းပဵၼ်သၢမ်ၸဵင်ႇ သီႇၸဵင်ႇ ဢမ်ႇၸႂ်ႈ ပဵၼ်သၢမ်ၸဵင်ႇ ပဵၼ်လႅမ်လႅမ် ၸိူဝ်းၼႆႉ ယႃႇပေသိုဝ်ႉၼႃႇ။ ယဝ်ႉၵေႃႈ ၼႃႇလီႇၼႆႉ ပေႃးဝႆႉၼႂ်းလုၵ်းတီႈၼွၼ်းၼႃႇ ၼႃႇလီႇၼႆႉ ပေႃးဝႆႉၼႂ်းလုၵ်းတီႈၼွၼ်း ပေႃးၼႆၸိုင် ႁႂ်ႈပဵၼ်သီႇၸဵင်ႇၼႃႇ ႁႂ်ႈပဵၼ်သီႇၸဵင်ႇၼႃႇ။ ပေႃးဝႃႈသီႇၸဵင်ႇၼႆႉ ပွင်ႇဝႃႈၸႂ်ၼိမ်ၶႃႈ သီႇၸဵင်ႇၼႆႉ ၸႂ်ၼိမ်ၼႃႇ။ ပေႃးဢၼ်ၵူမ်ၵူမ်ၼႆႉ ယႃႇပေဝႆႉၼႂ်းတီႈၼွၼ်း။ ပေႃးဝႆႉၼႂ်းတီႈၼွၼ်း ဢၼ်ၵူမ်ၵူမ်ၼႆႉ ၸႂ်ပိဝ်ဢႃႇ ၸႂ်ၽူင်ႉၸႂ်ပိဝ်ၼႃႇ။ ဢၼ်ၵူမ်ၵူမ်ၼႆႉ လူဝ်ႇဝႆႉၼႂ်းႁိူၼ်း တီႈႁဝ်းႁပ်ႉၶႅၵ်ႇၼၼ်ႉၼႃႇ တီႈႁဝ်းႁပ်ႉၶႅၵ်ႇ တီႈႁဝ်းႁပ်ႉၶၢမ်ႇၶႅၵ်ႇၼၼ်ႉတႄႉ ဝႆႉၼႃႇလီႇၵူမ်ၵူမ် ၶႅမ်ႉဢိူဝ်ႈ။ ပေႃးဝႃႈႁဝ်းလူဝ်ႇမီးၸႂ်ႁဝ်းၼႆႉ ႁႂ်ႈၵႆႉယူႇတႃႇသေႇၼႃႇ ၵႆႉပတ်းႁိူၼ်း ၵႆႉၸဵတ်ႉ ၵႆႉထူ တွင်ႈမီးယႂ်းၵုင်ႇၵၢဝ်ႁႃႉ ၸွင်ႇႁိူၼ်းၵူဝ်ႁႃႉ ၸွင်ႇႁိူၼ်းႁူၵ်းႁႃႉ လူဝ်ႇၸဵတ်ႉ လူဝ်ႇထူတႃႇသေႇ။ ဢၼ်ၵူမ်ၵူမ်ၼႆႉ မၼ်းပဵၼ်ႁဵတ်းၵၢၼ်ယူႇတႃႇသေႇ ဢၼ်ၼၼ်ႉတေဝႆႉၼႂ်းႁိူၼ်းလီ။ ၵူၺ်းၵႃႈ ပေႃးသီႇၸဵင်ႇ ပေႃးၼႃႇလီႇသီႇၸဵင်ႇၼႆႉ ဝႆႉၼႂ်းလုၵ်းတီႈၼွၼ်းၼႃႇ သီႇၸဵင်ႇ သီႇၸဵင်ႇၼၼ်ႉတႄႉ ၸႂ်ၼိမ်ၼႃႇ။ ပေႃးသီႇၸဵင်ႇ ၸႂ်ၼိမ် ပေႃးၵူမ်ၵူမ်ၵေႃႈ ၸႂ်ပိဝ်ၼႃႇ။ ဢထိပ်ႉပႄႇပဵၼ်ၸိူင်ႉၼၼ်။ ၼႃႇလီႇၼႆႉ ၼႂ်းလုၵ်းတီႈၼွၼ်းၼႆႉၼႃႇ ၼႃႇလီႇၼႂ်းလုၵ်းတီႈၼွၼ်းၼႆႉ ၼႃႇလီႇပူၵ်းၵေႃႈယဝ်ႉ ၼႃႇလီႇလူင်ၵေႃႈယဝ်ႉ တေလႆႈမီးလုၵ်ႈလဵဝ်ၵူၺ်းၼႃႇ တေလႆႈမီးလုၵ်ႈလဵဝ်ၵူၺ်း ဢၼ်ၼႆႉတွင်းဝႆႉၼႃႇ။ ၵမ်းၼႆႉ ႁိူၼ်းၼႆႉ ထမ်ႇမႁူႉဝႃႈ ႁိူၼ်းၼႆႉ တၢင်းဢွၵ်ႇႁိူၼ်း ပဵၼ်ထၢတ်ႈမႆႉၼႃႇ၊ တၢင်းဢွၵ်ႇႁိူၼ်းပဵၼ်ထၢတ်ႈမႆႉ။ ပေႃးဝႃႈထၢတ်ႈမႆႉမီးတၢင်းဢွၵ်ႇႁိူၼ်း ပေႃးတၢင်းဢွၵ်ႇႁိူၼ်းႁဝ်းၵေႃႈ လူဝ်ႇမီးတူၼ်ႈမႆႉၶဵဝ်ၶဵဝ်ၼႃႇ၊ ဢမ်ႇၼၼ်ၵေႃႈ မီးၼွင်ပႃ မီးၼွင်ပႃဝႆႉတၢင်းဢွၵ်ႇႁိူၼ်း ႁဵတ်းၼႆၵေႃႈလႆႈၼႃႇ။ ပေႃးဝႃႈထၢတ်ႈမႆႉတင်းထၢတ်ႈၼမ်ႉၼႆႉ ၶဝ်ပဵၼ်တႆးၵေႃႉလီၵၼ်။ တၢင်းဢွၵ်ႇႁိူၼ်း ဝႆႉတူၼ်ႈမႆႉၵေႃႈလႆႈ ဝႆႉၼွင်ပႃၵေႃႈလႆႈၼႃႇ။ ပေႃးႁဝ်းႁူႉတီႈပွင်ႇ ႁဝ်းဝႃႈ ထၢတ်ႈၼမ်ႉယူႇတၢင်းလႂ်ၼႃႇ၊ ထၢတ်ႈၼမ်ႉၼႆႉ ဢေႃႈ ဢမ်ႇၸႂ်ႈ ထၢတ်ႈမႆႉၼႆႉ ယူႇတၢင်းလႂ်ၼႃႇ၊ ထၢတ်ႈမႆႉၼႆႉ ယူႇတၢင်းဢွၵ်ႇႁိူၼ်းၼႃႇ တၢင်းဢွၵ်ႇႁိူၼ်း။ ၵမ်းၼႆႉ တၢင်းတူၵ်းႁိူၼ်းၼႆႉ ပဵၼ်ထၢတ်ႈၶမ်းၼႃႇ၊ တၢင်းတူၵ်းႁိူၼ်းပဵၼ်ထၢတ်ႈၶမ်း။ ၵမ်းၼႆႉ တၢင်းတူၵ်းႁိူၼ်းၼႆႉ ႁဝ်းသမ်ႉ ဢဝ်ၸေႈဢၼ်လိူင်လိူင်ၵေႃႈလႆႈ ၸေႈလိူင်လိူင်ၼႃႇ ဢဝ်ၸေႈလိူင်လိူင် တိတ်းဝႆႉ ႁႄႉသီႇၸဵင်ႇ ႁဵတ်းသီႇၸဵင်ႇ ႁႂ်ႈတိတ်းဝႆႉၵေႃႈလႆႈ။ ဢမ်ႇၼၼ်ၵေႃႈ ပဵၼ်ၶမ်း ဢၼ်ပိူၼ်ႈႁဵတ်းမႃးပဵၼ်ၶမ်းတူႉၼၼ်ႉ ဝႆႉတၢင်းတူၵ်းၵေႃႈလႆႈၼႃႇ။ ဢမ်ႇၼၼ်ၵေႃႈ ပဵၼ်ဢၼ်ပဵၼ်သီၶမ်းၼႆႉ ဢီႈသင်ၵေႃႈလႆႈ ပဵၼ်မၢၵ်ႇပၵ်ႉၶမ်း ဢၼ်ပိူၼ်ႈယွမ်ႉပဵၼ်ၶမ်းတႄႉတႄႉ ပဵၼ်မူၶမ်းၵႆႇၶမ်းၼႆႉ ဝႆႉတၢင်းတူၵ်းၼႃႇ။ မၼ်းပဵၼ်ထၢတ်ႈၶမ်း မီးတၢင်းတူၵ်းၼႃႇ။ ပေႃးႁဝ်းဝႆႉၼႂ်းႁိူၼ်းႁဝ်းၵေႃႈ တၢင်းတူၵ်းၼႆႉ ႁဝ်းလူဝ်ႇဢဝ် ပေႃးပဵၼ်ၵွပ်ႇႁုပ်ႈၵေႃႈ ႁႂ်ႈပဵၼ်ၵွပ်ႇၶမ်းၼႃႇ ႁႂ်ႈပဵၼ်ၵွပ်ႇၶမ်း ႁႂ်ႈသီၶမ်းဝႆႉတၢင်းတူၵ်း ပေႃးတၢင်းတူၵ်းပဵၼ်ထၢတ်ႈၶမ်းၼႃႇ တၢင်းတူၵ်းပဵၼ်ထၢတ်ႈၶမ်း။ ယဝ်ႉၵေႃႈ ၼႂ်းၵၢင်ႁိူၼ်းႁဝ်းသိုဝ်ႈသိုဝ်ႈၵေႃႈ ပဵၼ်ထၢတ်ႈၶမ်း ၼႂ်းၵၢင်ႁိူၼ်းႁဝ်းသိုဝ်ႈသိုဝ်ႈ ပဵၼ်ထၢတ်ႈၶမ်း။ ပေႃးၼၼ် ႁဝ်းၵေႃႈဢဝ်ၸေႈဢၼ်မိူၼ်ၸိူင်ႉ ပိူၼ်ႈႁဵတ်းၶမ်းပဵၼ်တႅင်ႈပဵၼ်တႅင်ႈၼၼ်ႉ ဝႆႉလႆႈၼႃႇ ဝႆႉတၢင်းတူၵ်းႁိူၼ်းၵေႃႈလႆႈ ဝႆႉၼႂ်းၵၢင်ႁိူၼ်းၸွမ်းၵေႃႈလႆႈ ၼႆႉပဵၼ်ဢၼ်မႅၼ်ႈထၢတ်ႈမၼ်းၼေႃႈ။ ပေႃးတၢင်းၸၢၼ်းႁိူၼ်းပဵၼ်ထၢတ်ႈၾႆး တၢင်းၸၢၼ်းႁိူၼ်းပဵၼ်ထၢတ်ႈၾႆးၼႆၵေႃႈ ၽႃႁိူၼ်းၽၢႆႇတၢင်းၸၢၼ်းၼႆႉ ႁဝ်းဢဝ်ၸေႈ ဢမ်ႇၼၼ်ၵေႃႈ ၽႅၼ်ႇမဵဝ်းလႅင်လႅင်ဝႆႉ မၼ်းပဵၼ်ထၢတ်ႈၾႆးၶႃႈ။ ဢမ်ႇၼၼ်ၵေႃႈ မီးၾႆး ၾႆးႁႂ်ႈဢွၵ်ႇသီသူမ်ႈ သီသူမ်ႈၼၼ်ႉၼႃႇ ၾႆးဢွၵ်ႇသီသူမ်ႈ တၢၼ်ႇတၢၼ်ႇ ႁႂ်ႈဝႆႉတၢင်းၼၼ်ႉ မၼ်းပဵၼ်ထၢတ်ႈၾႆး တၢင်းၸၢၼ်းၼႆႉပဵၼ်ထၢတ်ႈၾႆးၼႃႇ။ တၢင်းႁွင်ႇပဵၼ်ထၢတ်ႈၼမ်ႉၼႃႇ တၢင်းႁွင်ႇပဵၼ်ထၢတ်ႈၼမ်ႉ။ ပေႃးႁဝ်းဝႃႈၶႂ်ႈဝႆႉ ဢၼ်တီႈပိူၼ်ႈႁဵတ်းၶၢႆတီႈမိူင်းထႆးၼႆႉ ၼမ်ႉၼႆႉမၼ်းပုင်ႈၶိုၼ်ႈတႃႇသေႇၶႃႈၼႃႇ ၼမ်ႉၼႆႉမၼ်းပုင်ႈၶိုၼ်ႈတႃႇသေႇ။ ပေႃးႁိူၼ်းႁဝ်းဝၢႆႇတၢင်းႁွင်ႇၵေႃႈ သိုဝ်ႉမႃးတမ်းဝႆႉလႆႈၶႃႈ။ မီးၼမ်ႉမဵဝ်းၶႃႈ မၼ်းၶိုၼ်ႈယူႇတႃႇသေႇၼႆႉ တႄႉမၼ်းၶိုၼ်ႈႁႂ်ႈလူၼ်ႉလူင်း ၶိုၼ်ႈႁႂ်ႈလူၼ်ႉလူင်း ၶိုၼ်ႈႁႂ်ႈလူၼ်ႉလူင်းၼႃႇ မၼ်းပုင်ႈ မၼ်းပုင်ႈ မၼ်းၸႂ်ႈၼမ်ႉတူၵ်း မၼ်းပဵၼ်ၼမ်ႉထႅင်ႈမဵဝ်း မၼ်းၶိုၼ်ႈႁႂ်ႈလႃႇသေ ၶိုၼ်ႈႁႂ်ႈလူင်း ၶိုၼ်ႈလူင်း ၶိုၼ်ႈလူင်း ၶဝ်ႁွင်ႉဝႃႈၼမ်ႉၶိုၼ်ႈ ဢၼ်ၼၼ်ႉၼႃႇ သိုဝ်ႉမႃးဝႆႉလႆႈ ပေႃးႁိူၼ်းႁဝ်းဝၢႆႇတၢင်းႁွင်ႇၵေႃႈ ဝႆႉၼႃႈႁိူၼ်းဢၼ်ၼိုင်ႈ။ ယဝ်ႉၵေႃႈ ႁဝ်းၶႃႈပဵၼ်ၵူၼ်းႁႃငိုၼ်းႁႃၶမ်း ႁဝ်းၶႃႈပဵၼ် ႁဝ်းဝႃႈပဵၼ်ၼၵ်ႉထုရၵိတ်ႉ ႁႃငိုၼ်းႁႃၶမ်းၵူႈၵေႃႉၼႃႇ ပဵၼ်ၵူၼ်းၵႃႉၶၢႆ ပဵၼ်ၵူၼ်းႁႃငိုၼ်းၼႃႇ ပဵၼ်ၵူၼ်းႁႃငိုၼ်း ပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းၶႂ်ႈမီးငိုၼ်းမီးၶမ်းၵူႈၵေႃႉ။ ဢၼ်ၼႆႉၼႆႉ ၼႂ်းၵျၢမ်းၼႆႉ ပိူၼ်ႈဝႃႈ 1 ပီ 1 ပွၵ်ႈ ႁဝ်းလူဝ်ႇလႆႈ ၵၼ်ႇတေႃးၶႃႈ 1 ပီ 1 ပွၵ်ႈၼႆႉ လူဝ်ႇလႆႈၵႂႃႇဝႆႈ ၸဝ်ႈမိူင်းသိူဝ်ၼႃႇ ၸဝ်ႈမိူင်းသိူဝ်။ ပေႃးတီႈမိူင်းထႆးၼႆႉ ပိူၼ်ႈႁွင်ႉဝႃႈ သၢၼ်ၸဝ်ႈၽေႃႉသိူဝ်ၼႃႇ သၢၼ်ၸဝ်ႈၽေႃႉသိူဝ် မီးတီႈမိူင်းၵွၵ်ႇ။ ပေႃးဝႃႈမိူင်းတႆးႁဝ်းၼႆႉၵေႃႈ မိူင်းတႆးႁဝ်းၵေႃႈ မီးၵူႈဝဵင်း ဢၼ်ပဵၼ်ၸဝ်ႈမိူင်းၼၼ်ႉၼႃႇ ၸဝ်ႈမိူင်းႁဝ်းၼႆႉ မီးၵူႈဝဵင်း မီးၵူႈဝၢၼ်ႈ ႁဝ်းၵေႃႈ ပၼ်ႈႁၢင်ႈသိူဝ်တူဝ်ယႂ်ႇယႂ်ႇဝႆႉၼႃႇ ႁဵတ်းႁၢင်ႈသိူဝ်လၢႆးၵႆႇၵွၼ် သိူဝ်လၢႆးၵႆႇၵွၼ်ၵေႃႈလႆႈ သိူဝ်ၽိူၵ်ႇၵေႃႈလႆႈ ႁဵတ်းႁၢင်ႈသိူဝ်ၶႅမ်ႉၶႅမ်ႉ ႁဵတ်းတူဝ်ယႂ်ႇယႂ်ႇၼႃႇ ႁဵတ်းဝႆႉသိူဝ်ၼိုင်ႈတူဝ် ႁဵတ်းဝႆႉတီႈၼႂ်းၸဝ်ႈမိူင်းၼၼ်ႉၼႃႇ ႁဵတ်းဝႆႉသိူဝ်တူဝ်ယႂ်ႇယႂ်ႇ ႁႂ်ႈႁဵတ်းပၼ်ႁေႃၸဝ်ႈမိူင်းဝႃႈ ဢၼ်ၼႆႉၸဝ်ႈမိူင်းသိူဝ် ဝႃႈၼႆၼႃႇ ႁဵတ်းၼႆဢႃႇ။ ဢၼ်ၼႆႉၼႆႉ တီႈၼႂ်းမိူင်းၶႄႇ ပိူၼ်ႈၵေႃႈႁဵတ်း၊ တီႈၼႂ်းမိူင်းထႆး ပိူၼ်ႈၵေႃႈႁဵတ်း၊ တီႈၵဵင်းမႂ်ႇၼႆႉၵေႃႈႁဵတ်းၶႃႈ။ တီႈၵဵင်းမႂ်ႇၼႆႉ ယူႇတီႈၸၢင်ႉၽိူၵ်ႇၶႃႈ။ ပေႃးဝႃႈယူႇၵဵင်းမႂ်ႇၵေႃႈ ပေႃးဝႃႈယူႇၵဵင်းမႂ်ႇ ဝႆႈတီႈၸၢင်ႉၽိူၵ်ႇၵေႃႈလႆႈ။ ပေႃးယူႇမိူင်းၵွၵ်ႇ ယူႇၵုင်းထဵပ်ႈၵေႃႈ ၵႂႃႇဝႆႈတီႈသၢၼ်ၸဝ်ႈၽေႃႉသိူဝ်။ တီႈၵဵင်းမႂ်ႇၵေႃႈ ၶဝ်ၵေႃႈတႅမ်ႈဝႆႉ သၢၼ်ၸဝ်ႈၽေႃႉသိူဝ် မိူၼ်ၵၼ်။ သၢၼ်ၸဝ်ႈၽေႃႉသိူဝ်ၼႆႉ မၼ်းၵေႃႈပွင်ႇဝႃႈ ၸဝ်ႈမိူင်း ႁေႃၸဝ်ႈမိူင်းသိူဝ်ၼၼ်ႉၼႃႇ ၼႃႇ။ ၼႆႉၵႂႃႇဝႆႈ 1 ပီ 1 ပွၵ်ႈၼႃႇ။ ပေႃးဝႃႈႁဝ်းႁဵတ်းၵၢၼ်ၼႆႉ သိူဝ်ဢၼ်ဝႃႈၼၼ်ႉ မၼ်းပဵၼ်မဵဝ်းၸွႆႈပတ်းပဝ်ႇပႅတ်ႈ ဢၼ်တေမႃးယႃႉႁဝ်း ဢၼ်တေမႃးၵဝ်းႁဝ်း မၼ်းမဵဝ်းဢၼ်ႁဝ်းတူၺ်းဢမ်ႇႁၼ်ၼၼ်ႉၼႃႇ ၶဝ်ၸွႆႈၵႅတ်ႇၶႄႁႄႉၵင်ႈပၼ်ၽေးၵူႈမဵဝ်း။ ၸဵမ်ၵႃႈႁဝ်းႁဵတ်းၵၢၼ်သင်ၵေႃႈ သိူဝ်ၼႆႉၼႃႇ မၼ်းဢွင်ႇမႅင်ႇၶဝ်ဝႃႈ။ ပေႃးဝႃႈသိူဝ်ၼႆႉ မၼ်းပဵၼ်ယူႇတူဝ်လဵဝ်ၵေႃႈ ႁႃၵိၼ်လႆႈၼႃႇ၊ ၵႂႃႇတၢင်းလႂ်ၵေႃႈ သိူဝ်ၼႆႉ မၼ်းမီးဝၢၼ်မၼ်းၶဝ်ဝႃႈ၊ မၼ်းမီးဝၢၼ်မၼ်း။ ဝၢၼ်သိူဝ်ၼႆႉ ပေႃးဝႃႈၶိင်ႇမၼ်းဢွၵ်ႇႁႃၵိၼ်ယဝ်ႉၼႆႉ မၼ်းတိုၼ်းလႆႈၵိၼ်ၶႃႈၼႃႇ၊ မၼ်းတိုၼ်းလႆႈၵိၼ်။ မၼ်းမီးဝၢၼ်မၼ်းၼႃႇ၊ မၼ်းၵႂႃႇၸွမ်းဝၢၼ်မၼ်းႁေ မၼ်းၵေႃႈၺႃးတၢင်းၵိၼ်မၼ်းၼႃႇ၊ မၼ်းလႆႈၵိၼ်ဢႃႁၢၼ်မၼ်းတႃႇသေႇၼႆၶႃႈ။ သၢၼ်ၼႆႉ သိူဝ်ၼႆႉ မၼ်းမီးၸိုဝ်ႈပိုၼ်းဝႆႉၸိူင်ႉၼၼ်။ ၵေႃႈၵူၼ်းႁဝ်းၼႆႉ လူဝ်ႇၵႂႃႇဝႆႈ 1 ပီ 1 ပွၵ်ႈ။ ဢၼ်ၼႆႉၵေႃႈ တေပဵၼ်ၶေႃႈၵႂၢမ်းမႂ်ႇၶႃႈၼေႃႈ။ ပေႃးဝႃႈ တီႈမိူင်းထႆးတႄႉ ၶဝ်ႁဵတ်းဝႆႉႁိုင်ဢႃႈ၊ မိူင်းထႆးတႄႉ မိူင်းၵွၵ်ႇၼႆႉ ၶဝ်ႁဵတ်းဝႃႈ သၢၼ်ၸဝ်ႈပေႃႉသိူဝ်ၼႆႉ ယႂ်ႇၼႃႇ ၼႃႇ။ ၵေႃႈတီႈၵဵင်းမႆႇၵေႃႈမီး တႄႇမိူဝ်ႈၵွၼ်ႇမိူဝ်ႈမုၼ်း၊ ၵဵင်းမႆႇ မိူင်းၵွၵ်ႇႁေ မိူင်းၵုင်းထဵပ်ႈႁေ ပိူၼ်ႈမီးဝႆႉ။ ဢၼ်ၼၼ်ႉ မိူင်းတႆးႁဝ်းၵေႃႈ ႁဝ်းႁဵတ်း ႁဵတ်းဢဝ်တီႈဝၢၼ်ႈၽႂ်ဝၢၼ်ႈမၼ်းၼႃႇ။ ၼိုင်ႈဝၢၼ်ႈၼႆႉ ႁဵတ်းဝႆႉၼိုင်ႈတူဝ် ႁဵတ်းတူဝ်ယႂ်ႇယႂ်ႇ ႁဵတ်းၸဝ်ႈမိူင်းဝႆႉပၼ်ႁေၼႃႇ။ ၵႂႃႇႁဵတ်းႁႂ်ႈတီႈၸဝ်ႈမိူင်းၼၼ်ႉၵေႃႈလႆႈၼႃႇ၊ ႁဵတ်းတီႈၸဝ်ႈမိူင်းဢၼ်ႁဝ်းမီးဝႆႉၵေႃႈလႆႈ၊ ႁဵတ်းႁႂ်ႈယူႇၸွမ်းၵၼ်။ ၸဝ်ႈမိူင်းႁဝ်းၼၼ်ႉၵေႃႈ ယွၼ်းႁဵတ်းသိူဝ်တူဝ်ႁေၵေႃႈ ပေႃးၵႂႃႇဝႆႈၸဝ်ႈမိူင်း ႁဝ်းၵေႃႈဝႆႈသိူဝ်ၸွမ်းၼႃႇ။ ႁဵတ်းၸိူင်ႉၼႆ တေလႆႈၵၢၼ်မၢၵ်ႈမီး၊ ၵၢၼ်မၢၵ်ႈမီး တေလႆႈၵျႃႉၼေႃႈ၊ တေလႆႈၶိုၼ်ႈယႂ်ႇမႂ်ႇသုင်။ ပၼ်ၽၢႆႇပၢႆးမၢၵ်ႈမီးၶႃႈ၊ ၽၢႆႇယူႇလီၵိၼ်ဝၢၼ် ၽၢႆႇယူႇလီၵိၼ်ဝၢၼ် လွတ်ႈၽေးႁေ ၵႃႉၶၢႆမၢၵ်ႈမီးႁေ မီးငိုၼ်းမီးၶမ်းႁေၶႃႈ။ ၵူဝ်းၵႆႇၸဝ်ႈမိူင်းသိူဝ်ၼႆႉၼႃႇ။ ဢၼ်ၼႆႉၵေႃႈ 1 ပီ 1 ပွၵ်ႈ၊ 1 ပီ 1 ပွၵ်ႈ ဢၼ်လူဝ်ႇလႆႈႁဵတ်း ပုၼ်ႈတႃႇၵူၼ်းႁဵတ်းၵၢၼ်မၢၵ်ႈမီးၶဝ်ၸမ်ႉ။ ၼိုင်ႈ ဝႆႈၽြႃး ဝႆႈပေႃႈဝႆႈမႄႈ ဝႆႈၸဝ်ႈ ဝႆႈသၢၼ်ၸဝ်ႈပေႃႉသိူဝ် 1 ပီ 1 ပွၵ်ႈ။ ပတ်းႁိူၼ်း ထူႁိူၼ်း ၸဵတ်ႉႁိူၼ်း ႁႂ်ႈမူတ်းသႂ်၊ ပေႃးလူဝ်ႇတႃးသီ ႁႂ်ႈတႃးတႃႇသေႇ။ တီႈလႂ်ႁိူၼ်းၵဝ်ႇ ႁိူၼ်းမွင် ပွင်ႇဝႃႈဢမ်ႇမီးလၢပ်ႈ၊ တီႈလႂ်ႁိူၼ်းမႂ်ႇမူတ်းသႂ် တီႈလႂ်ႁိူၼ်းမႂ်ႇမူတ်းသႂ် တႃးသီမႂ်ႇ ပတ်းၽဵဝ်ႈမူတ်းသႂ်ၸိုင် မိူဝ်ႈလႂ်ၵေႃႈမီးလၢပ်ႈ။ တီႈလႂ်မူတ်းသႂ် တီႈၼၼ်ႈမီးလၢပ်ႈ။ ၵွပ်ႈပိူဝ်ႈၸိူဝ်ႉၼၼ်လႄႈ ႁိူၼ်းႁဝ်းၵေႃႈ လူဝ်ႇမီးလွင်ႈမူတ်းသႂ် ၵႆႉပတ်း ၵႆႉၽဵဝ်ႈ ၵႆႉတႃးသီ 1 ပီ 1 ပွၵ်ႈၵေႃႈလီ။ ဢမ်ႇၼၼ်ၵေႃႈ ၼႃႇ တီႈလူႇတီႈဝႆႈၵေႃႈမိူၼ်ၵၼ်၊ တီႈယူႇတီႈၼွၼ်းၵေႃႈမိူၼ်ၵၼ်၊ လုမ်းလႃးႁႂ်ႈမူတ်းသႂ်ဝႆႉၵူႈတီႈၵေႃႈ လၢပ်ႈလီ။ ၼႆႉပဵၼ်ၵျၢမ်းလေႃးၵၶႃႈ။ 1 ပီ 1 ပွၵ်ႈ ၵူၼ်းႁဵတ်းၵၢၼ်ၵႃႉၶၢႆမၢၵ်ႈမီးၶဝ် လူဝ်ႇလႆႈၵႂႃႇဝႆႈသၢၼ်ၸဝ်ႈပေႃႈသိူဝ် 1 ပွၵ်ႈ၊ 1 ပီ 1 ပွၵ်ႈ။ ၸဝ်ႈမိူင်းသိူဝ်ၼႃႇ ၸဝ်ႈမိူင်းသိူဝ် ႁႂ်ႈၵႂႃႇဝႆႈ 1 ပီ 1 ပွၵ်ႈ။ ႁဵတ်းသိူဝ်တူဝ်ယႂ်ႇယႂ်ႇဝႆႉၼႃႇ၊ မိူင်းၽႂ်မိူင်းမၼ်း ဝၢၼ်ႈၽႂ်ဝၢၼ်ႈမၼ်းၼႃႇ။ ပေႃးပဵၼ်ၵူၼ်း ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႃႇ၊ ၶႂ်ႈပဵၼ်ၵူၼ်းသထေး၊ ၶႂ်ႈပဵၼ်မိူင်းၶိုၼ်ႈယႂ်ႇမႂ်ႇသုင်ၵေႃႈ ႁဵတ်းဝႆႉၶႃႈၼႃႇ။ ဢၼ်ၼႆႉတႄႉ မၼ်းမီးၼႂ်းၵျၢမ်းမၼ်းၶႃႈၼေႃႈ။ ၼႂ်းႁိူၼ်းႁဝ်းၼႆႉၼႃႇ၊ ၼႂ်းႁိူၼ်းဢၼ်ႁဝ်းယူႇၼႆႉ၊ ၼႂ်းႁိူၼ်းဢၼ်ႁဝ်းယူႇၵိၼ်ၼွၼ်းၼႆႉ သီၶၢဝ်ၼႆႉ လီလိူဝ်ပိူၼ်ႈၼႃႇ။ ၾႆးၵေႃႈပဵၼ်သီၶၢဝ်ၼႃႇ၊ ၵူႈဢၼ်ၵူႈဢၼ်ပဵၼ်သီၶၢဝ်။ ၼႂ်းႁိူၼ်းႁဝ်းၼႃႇ ၾႆးၼႆႉလူဝ်ႇပဵၼ်သီၶၢဝ်။ ၵူၺ်းၵႃႈ ပေႃးပဵၼ်ၸွမ်းၵၢင်ဝၢၼ်ႈႁႃႉ၊ ၸွမ်းၸဵင်ႇႁိူၼ်းႁႃႉ၊ ၸွမ်းတၢင်းၵႂႃႇတၢင်းပႆႁႃႉ ၸိူဝ်းၼၼ်ႉ ပဵၼ်သီသူမ်ႈသူမ်ႈ ၸိူဝ်းၼႆႉၵေႃႈလႆႈယူႇၼႆဝႃႇ၊ သီသူမ်ႈသူမ်ႈၵေႃႈလႆႈယူႇ။ ၵူၺ်းၵႃႈ ႁႂ်ႈႁၼ်လႅင်းလီၼႃႇ။ ၼႂ်းၼၼ်ႉသေတႃႉၵေႃႈ ပေႃးၼႂ်းႁိူၼ်းႁဝ်းယူႇၼႆႉ ၾႆးၼႆႉလူဝ်ႇပဵၼ်သီၶၢဝ်ၵူၺ်း လီလိူဝ်ပိူၼ်ႈၼႃႇ။ ၼႆႉၵေႃႈ တွင်းၵၼ်ဝႆႉၼေႃႈ။ ၵမ်းၼႆႉ ၵူၼ်းၼႆႉ ပေႃးၶႂ်ႈလဵင်ႉပႃၼႃႇၶႃႈဝႃႈ၊ ၵူၼ်းၼႆႉ ပေႃးၶႂ်ႈလဵင်ႉပႃ ပေႃးၽႂ်ၶႂ်ႈလဵင်ႉပႃၵေႃႈ ပေႃးလႆႈၵႂႃႇၼမ်ႉပၢင်ႇလၢႆႇၼႃႇ၊ ပေႃးလႆႈၵႂႃႇ ပေႃးၽႂ်လႆႈၵႂႃႇလႄႇပၢင်ႇလၢႆႇ ႁႂ်ႈဢဝ်ၶူတ်ႇတၵ်းၼမ်ႉပၢင်ႇလၢႆႇမႃးၼႃႇ။ ပေႃးၽႂ်လႆႈၵႂႃႇလႄႇပၢင်ႇလၢႆႇ ႁႂ်ႈဢဝ်ၶူတ်ႇၼမ်ႉ တၵ်းဢဝ် တင်းၼမ်ႉ တင်းႁိၼ် တင်းသၢႆး ပၢင်ႇလၢႆႇၼၼ်ႉ ဢဝ်မႃးသႂ်ႇဝႆႉၼႂ်းတူႈပႃ။ ဢဝ်မႃးသႂ်ႇဝႆႉၼႂ်းတူႈပႃ ဢၼ်ႁဝ်းလဵင်ႉၼၼ်ႉ။ ပေႃးဝႃႈ ၽႂ်လႂ်လဵင်ႉ မၼ်းပဵၼ်ထၢတ်ႈပၢင်ႇလၢႆႇၶႃႈဝႃႈ၊ မၼ်းပဵၼ်ထၢတ်ႈပၢင်ႇလၢႆႇ။ ပေႃးႁဝ်းၵႂႃႇလႆႈမၢၵ်ႇႁိၼ်မႃးၵေႃႈ မၢၵ်ႇႁိၼ်ဢၼ်လႆႈမႃးၼႂ်းပၢင်ႇလၢႆႇ ဢဝ်မႃးသႂ်ႇဝႆႉၼႂ်းတူႈပႃ။ ယဝ်ႉၵေႃႈ ၼမ်ႉႁဝ်းတၵ်းမႃးတီႈပၢင်ႇလၢႆႇၼၼ်ႉ ႁဝ်းၵေႃႈဢဝ်မႃးၵဵပ်းဝႆႉတီႈႁိူၼ်းႁဝ်းသေ ဢဝ်သႂ်ႇၼႂ်းတူႈပႃႁဝ်း ၼိုင်ႈဝၼ်း ၼိုင်ႈပွၵ်ႈၼိုင်ႈဢိတ်း ၼိုင်ႈပွၵ်ႈၼိုင်ႈဢိတ်း။ ပေႃးႁဝ်းလႅၵ်ႈၼမ်ႉပႃႁဝ်းၼိုင်ႈပွၵ်ႈ ႁဝ်းၵေႃႈၶိုၼ်းဢဝ်ၼမ်ႉပၢင်ႇလၢႆႇၼၼ်ႉ သႂ်ႇၼႂ်းတူႈၼၼ်ႉဢိတ်းၼိုင်ႈ။ မၼ်းထၢတ်ႈမၼ်းပဵၼ်ထၢတ်ႈၸၼ်။ ပၢင်ႇလၢႆႇၼႆႉ မၼ်းၵႂၢင်ႈၼႃႇၶႃႈၼႃႇ။ ပၢင်ႇလၢႆႇၼႆႉ ပွင်ႇဝႃႈ ပဵၼ်ငိုၼ်းပဵၼ်ၶမ်းလၢႆလၢႆၶႃႈ။ ၼႆၵေႃႈ ပေႃးၽႂ်ၶႂ်ႈလဵင်ႉပႃ ႁႂ်ႈၸွႆႈၵၢၼ်ငိုၼ်းၼႆၵေႃႈ ပေႃးမီးတူႈပႃ လႄႈၵေႃႈ ၽႂ်ၵႂႃႇလႄႇပၢင်ႇလၢႆႇၵေႃႈ တၵ်းၼမ်ႉမႃး ဢဝ်ၼမ်ႉမႃး ဢဝ်သၢႆးမႃး ဢဝ်မၢၵ်ႇႁိၼ်မႃး ဢဝ်မႃးၼိုင်ႈဢိတ်းၼိုင်ႈဢွတ်းၵေႃႈလႆႈၵႃႈၼႃႇ၊ ၼိုင်ႈလုၵ်ႈၵေႃႈလႆႈ သွင်လုၵ်ႈၵေႃႈလႆႈ ဢဝ်မႃးသႂ်ႇဝႆႉၼႂ်းတူႈပႃႁဝ်းၼေႃႈ။ ဢၼ်ၼႆႉပဵၼ်လွၵ်းလၢႆး ၸွႆႈဢဝ်ပုၼ်ႈတႃႇ ၵူၼ်းဢၼ်ဝႃႇသၼႃႇလဵင်ႉပႃတီႈႁိူၼ်း ႁႂ်ႈလႆႈ ႁႂ်ႈပဵၼ်လၢပ်ႈၼႃႇ၊ ႁႂ်ႈမီးလၢပ်ႈငိုၼ်းလၢပ်ႈၶမ်းၶဝ်ႈၼေႃႈ။ ပႃၼႆႉ ဝႆႉတၢင်းလႂ်လႆႈၼႃႇ ပႃၼႆႉ။ ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းႁဝ်းမႃး ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းႁဝ်း ႁဝ်းယၢင်ႈၶဝ်ႈႁိူၼ်းႁဝ်းၼႆႉ တူႈပႃၼႆႉ ဝႆႉၽၢႆႇၶႂႃမိုဝ်းၼႃႇ၊ တူႈပႃၼႆႉ ဝႆႉၽၢႆႇၶႂႃမိုဝ်း ဝႆႉၼႃႈႁိူၼ်း ဝႆႉၼႂ်းႁိူၼ်း ၼႆၵေႃႈလႆႈၼႃႇ။ ဢမ်ႇၼၼ်ၵေႃႈ ပေႃးဝႃႈ ႁိူၼ်းဝၢႆႇတၢင်းတူၵ်းၼႆၵေႃႈ ဝႆႉတၢင်းတူၵ်းၵေႃႈလႆႈၼႆဝႃႈၼေႃႈ။ ၵူၺ်းၵႃႈ သင်ဝႃႈႁိူၼ်းဝၢႆႇတၢင်ႇတၢင်းတႄႉ ယၢင်ႈၶဝ်ႈၽၵ်းတူမႃးၵေႃႈ ဝႆႉၽၢႆႇၶႂႃၼၼ်ႉၶႃႈၼေႃႈ။ ယဝ်ႉၵေႃႈ မၢၼ်ႇၸမ်ႈ မၢၼ်ႇၸမ်ႈၶႅမ်ႉၶႅမ်ႉ မၢၼ်ႇၸမ်ႈမူတ်းမူတ်းသႂ်သႂ်ၼႃႇ။ မၢၼ်ႇၸမ်ႈၵေႃႈ ဝႆႉၸိူင်ႉၼၼ်ၶႃႈ။ ပေႃးႁဝ်းလုၵ်ႉတၢင်းၼွၵ်ႈ ယၢင်ႈၶဝ်ႈႁိူၼ်းမႃး ႁႂ်ႈဝႆႉၽၢႆႇၶႂႃမိုဝ်းၼႃႇ မၢၼ်ႇၸမ်ႈ။ ဢၼ်ၼႆႉၵေႃႈ ပၼ်လၢပ်ႈၼႃႇ ပၼ်လၢပ်ႈ။ မၢၼ်ႇၸမ်ႈၼၼ်ႉ ႁႂ်ႈမၼ်းၶႅမ်ႉၶႅမ်ႉ ယႃႇပေမီးႁွႆးတႅၵ်ႇ ယႃႇပေမီးႁွႆးၸတ်းသင်ၼႃႇ ပဵၼ်မၢၼ်ႇသီႇၸဵင်ႇၼႃႇ။ မၢၵ်ႇႁိၼ်ၼႆႉ ပဵၼ်ထၢတ်ႈလိၼ်ၼႆၶႃႈဝႃႈ၊ မၢၵ်ႇႁိၼ်ၼႆႉ ပဵၼ်ထၢတ်ႈလိၼ်။ ပေႃးႁဝ်းလႆႈမၢၵ်ႇႁိၼ်ၼႂ်းပၢင်ႇလၢႆႇမႃး ပေႃးႁဝ်းၵႂႃႇလႄႇၼမ်ႉပၢင်ႇလၢႆႇၼႃႇ ဢဝ်မၢၵ်ႇႁိၼ်မႃး ၵႂႃႇၵဵပ်းမၢၵ်ႇႁိၼ်ၼႂ်းပၢင်ႇလၢႆႇ ဢၼ်ႁၢင်ႈလီႁၢင်ႈလီၼၼ်ႉ ဢဝ်ႁႂ်ႈတမ်းၶိုၼ်ႈမႃးပဵၼ်သၢမ်လုၵ်ႈ ႁႃႈလုၵ်ႈ ၸိူင်ႉၼႆဝႃႈ။ ဢမ်ႇၼၼ်ၵေႃႈ သွင်လုၵ်ႈ သီႇလုၵ်ႈ ႁူၵ်းလုၵ်ႈၵေႃႈလႆႈယူႇ။ ႁႂ်ႈလႆႈတမ်းၵၼ် ယႃႇႁႂ်ႈတူၵ်းၼၼ်ႉၼႃႇ၊ လုၵ်ႈလႂ်လုၵ်ႈ ႁႂ်ႈသၢင်ႈၵၼ်ဝႆႉၼႃႇ။ ဢၼ်ၼႆႉၵေႃႈ လီၼႃႇၶႃႈဝႃႈ ဢဝ်မႃးဝႆႉၼႂ်းႁိူၼ်းၼႆႉၼႃႇ မၼ်းပွင်ႇဝႃႈ မၼ်ႈၵိုမ်း မၼ်ႈၶူင်းၼႃႇ မၢၵ်ႇႁိၼ်ၼႂ်းၼမ်ႉပၢင်ႇလၢႆႇ။ မၢၵ်ႇႁိၼ်ၼႆႉ ပဵၼ်ထၢတ်ႈလိၼ်ၼႃႇၶႃႈ။ ယဝ်ႉၵေႃႈ ပေႃးႁဝ်းၶႂ်ႈမီးတုၵ်ႉၵတႃႇၼႃႇ တုၵ်ႉၵတႃႇ ႁဵတ်းႁၢင်ႈ ၵူၼ်းၸၢႆးၵွင်ႈ ၵူၼ်းယိင်းၵွင်ႈ လုၵ်ႈဢွၼ်ႇၸၢႆးၵွင်ႈ လုၵ်ႈဢွၼ်ႇယိင်းၵွင်ႈ ၵူၼ်းၸၢႆးၵေႃႈ ၼုင်ႈၵူၼ်တႆး မႄႈယိင်းၵေႃႈ ၼုင်ႈသိၼ်ႈတႆး ၶူဝ်းတႆးႁေ ဝႆႉၼႂ်းႁိူၼ်းၼႆႉၵေႃႈ လီၵျႃႉၼႃႇ။ ပေႃးပဵၼ်ၵႃႇတုၼ်း ဢၼ်ပိူၼ်ႈႁဵတ်းမႃး ၵႃႇတုၼ်း ပိူၼ်ႈၶၢႆ ႁဝ်းၵႂႃႇႁၼ် ႁဝ်းၵျိူၵ်ႈၵႃႇတုၼ်းၼႆၵေႃႈ လူဝ်ႇလႆႈသိုဝ်ႉပဵၼ်ၵူႈၶႃႈၼႃႇ ယႃႇပေသိုဝ်ႉတူဝ်လဵဝ်။ ပေႃးႁႂ်ႈမႅၼ်ႈၵျၢမ်းလေႃးၵႃႉၼႆ လူဝ်ႇလႆႈသိုဝ်ႉပဵၼ်ၵူႈ သိုဝ်ႉၵူၼ်းၸၢႆးၵွင်ႈ မႄႈယိင်းၵွင်ႈ မႃးတမ်းဝႆႉလီလီၼႆဝႃႈ ၵႃႇတုၼ်းၼႃႇ။ ၵႃႇတုၼ်းသင်ၵေႃႈယဝ်ႉ မၼ်းလူဝ်ႇပဵၼ်ၵူႈၶႃႈၼႃႇ ယႃႇပေသိုဝ်ႉဢၼ်လဵဝ်ၼႃႇ လူဝ်ႇလႆႈသိုဝ်ႉပဵၼ်ၵူႈပဵၼ်ၵူႈၶႃႈ မၼ်းတေမႃးၸွႆႈႁႂ်ႈၸဝ်ႈႁိူၼ်းၼၼ်ႉ မီးလၢပ်ႈငိုၼ်းလၢပ်ႈၶမ်းလီၶိုၼ်ႈၼေႃႈ။ ၼႃႈႁိူၼ်းၸမ်ႉ ၼႃႈႁိူၼ်းၽႂ်ၵေႃႈယဝ်ႉ လူဝ်ႇပဵၼ်ပၢင်ႇ လူဝ်ႇပဵၼ်ပၢင်ႇၵႂၢင်ႈမူတ်းသႂ်ၼႃႇ။ ၵွပ်ႈပိူဝ်ႈဝႃႈ လူမ်းၼႆႉလုၵ်ႉၼႃႈႁိူၼ်း ႁႄႉၶဝ်ႈၼႂ်းႁိူၼ်း၊ ပေႃးလူမ်းၶဝ်ႈ လႅၵ်ႈဢၼ်ၵဝ်ႇဢၼ်မႂ်ႇလႄႈ လူမ်းၼႆႉၶဝ်ႈလီ ပၼ်ၼႆၸိုင် ၵူၼ်းၵေႃႈယူႇလီၵိၼ်ဝၢၼ်ၼႃႇၶႃႈၼေႃႈ။ တၢင်းၼႃႈႁိူၼ်းၼႆႉ ၶဝ်ႁွင်ႉဝႃႈ ၼူၵ်ႉႁၢင်ႇသႃႇၼႃႇ။ တၢင်းၼႃႈႁိူၼ်းၼႆႉ ၼူၵ်ႉႁၢင်ႇသႃႇ ပွင်ႇဝႃႈ ႁႂ်ႈလူမ်းလႆလီၼၼ်ႉၼႃႇ။ ၼူၵ်ႉၼႆႉမီးပိၵ်ႇ ပိၼ်ၶိုၼ်ႈပိၼ်လူင်း မၼ်းၸႂ်ႉလူမ်းၶႃႈလူး။ တၢင်းၼႃႈႁိူၼ်း ၼူၵ်ႉႁၢင်ႇသႃႇ၊ တၢင်းလင်ႁိူၼ်း တဝ်ႇ၊ တၢင်းလင်ႁိူၼ်း တဝ်ႇ၊ တဝ်ႇဢၼ်ဝႃႈ ဢႃႇယုယိုၼ်းယၢဝ်း။ ဢထိပ်ႉပႄႇ တီႈပွင်ႇၵေႃႈဝႃႈ တၢင်းလင်ႁိူၼ်းၼႆႉ ႁႂ်ႈမီးလွႆ ၸိူင်ႉၼၼ်ၵႃႈၼႃႇ၊ ႁႂ်ႈမီးတူၼ်ႈမႆႉ ၸိူင်ႉၼၼ်ၵႃႈ။ ၼႆႉပိူၼ်ႈႁွင်ႉဝႃႈ မၼ်ႈၶူင်းၼႃႇ၊ မၼ်ႈၶူင်း မၼ်ႈၵိုမ်း။ တၢင်းၼႃႈႁိူၼ်း ၼူၵ်ႉႁၢင်ႇသႃႇ၊ တၢင်းလင်ႁိူၼ်း တဝ်ႇၼႃႇ၊ တဝ်ႇလၢၼ်ႉပီၼႃႇ။ ႁူႉၸၵ်းတဝ်ႇၼေႃႈ၊ တဝ်ႇလၢၼ်ႉပီၼႃႇ။ မိူင်းႁဝ်းၼႆႉ မၼ်းပေႃးၶႂ်ႈလိူင်ဢဝ်တဝ်ႇၼႃႇ ၼႃႇ။ ပေႃးလုၵ်ႉတၢင်းၼႃႈႁိူၼ်းၶဝ်ႈ ၽၢႆႇၶႂႃမိုဝ်း ပဵၼ်ၼၵႃး ပိူၼ်ႈႁွင်ႉဝႃႈ မင်းၵွၼ်း၊ ၽၢႆႇသၢႆႉမိုဝ်း ပဵၼ်သိူဝ်ၽိူၵ်ႇၼႃႇ ၸိူင်ႉၼၼ်။ ၼႂ်းပိုၼ်ႉႁိူၼ်း ႁႂ်ႈပဵင်းလီလီၼႃႇ၊ ႁႂ်ႈပဵင်းလီလီ။ ပေႃးႁဝ်းလုၵ်ႉတၢင်းၼႃႈႁိူၼ်းၶဝ်ႈႁေလႄႈ ၽၢႆႇၶႂႃမိုဝ်းႁဝ်းၼႆႉ ပေႃးမီးသူၼ်ၼႃႇ မီးၼွင်ပႃၵေႃႈလႆႈ မီးသူၼ်မွၵ်ႇၵေႃႈလႆႈၼႃႇၶႃႈ။ ၼႆႉၵေႃႈ ၸွႆႈႁႂ်ႈႁိူၼ်းႁဝ်းမီးလၢပ်ႈၼေႃႈ။ လင်ႁိူၼ်းသုင်ဢၼ်ဝႃႈၼၼ်ႉ ပွင်ႇဝႃႈ မီးလွႆ ဢမ်ႇၼၼ်ၵေႃႈ မီးတူၼ်ႈမႆႉ ၸိူင်ႉၼႆၶႃႈ။ ၽၵ်းတူလူဝ်ႇလႆႈၵႂၢင်ႈၼႃႇ၊ ၽၵ်းတူၼႆႉၵႂၢင်ႈ ၽၵ်းတူၵႂၢင်ႈ ႁႂ်ႈမၼ်းၵိုင်ႇငၢမ်ႇၵၼ်တင်းႁိူၼ်းၼႃႇ။ ပေႃးႁိူၼ်းလင်ယႂ်ႇ ၽၵ်းတူႁူးလဵၵ်ႉၼႆၵေႃႈ မၼ်းၶႅမ်ႉ ယဝ်ႉၵေႃႈ မၼ်းႁႃၵိၼ်ယၢပ်ႇၼေႃႈ။ ၽၵ်းတူၼႆႉ လူဝ်ႇလႆႈၵႂၢင်ႈၼႃႇ။ ၽၵ်းတူယႂ်ႇလႄႈ ၽၵ်းတူလဵၵ်ႉ ပေႃးဝႃႈမီးလၢႆႁူး ပေႃးၼႆၸိုင် ၵူၼ်းဢၼ်လုၵ်ႉတၢင်းၼွၵ်ႈ ၶဝ်ႈမႃးၼႂ်းႁိူၼ်းၼၼ်ႉ ၵူႈၵေႃႉတေလႆႈသတိ ႁႂ်ႈလႆႈၶဝ်ႈၽၵ်းတူယႂ်ႇၼႃႇ၊ ႁႂ်ႈလႆႈၶဝ်ႈၽၵ်းတူယႂ်ႇ၊ ယႃႇပေၶဝ်ႈၽၵ်းတူလဵၵ်ႉလႃးလႃး။ ပေႃးၵူၼ်းၼႆႉ ၵႂႃႇလႂ်မႃး ႁေႃႈၵႃးမႃး ၵႂႃႇလႄႇမႃး ၵႂႃႇတၢင်းၼွၵ်ႈမႃး တေလႆႈၶဝ်ႈၽၵ်းတူယႂ်ႇၵူၺ်းၼႃႇ၊ တေလႆႈၶဝ်ႈၽၵ်းတူယႂ်ႇ၊ ယႃႇပေၶဝ်ႈၽၵ်းတူလဵၵ်ႉလႃးလႃးၼႃႇ။ ဢွၼ်ၵၼ်တွင်းဝႆႉ။ ဢၼ်ၼႆႉၵေႃႈ ပဵၼ်လမ်ႇလွင်ႈ ပုၼ်ႈတႃႇပၢႆးမၢၵ်ႈမီး တႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼႆႉ ၶႅမ်ႉဢဝ်ၶႃႈ၊ ဢုပ်ႇၵၼ်မႃးႁိုင်ယဝ်ႉၵေႃႈ တေပၼ်ဢီႈယႃႈလီ ဢၼ်ဢုပ်ႇဝႆႉမိူဝ်ႈၸဝ်ႉၼၼ်ႉၶႃႈၼေႃႈ။ ၵမ်ႈၽွင်ႈ တေပႂ်ႉထွမ်ႇပႂ်ႉတႅမ်ႈဢဝ်ၶႃႈ။ မၼ်းပဵၼ်ဢီႈယႃႈလီၼႃႇ၊ မၼ်းပဵၼ်ဢီႈယႃႈလီ ႁႂ်ႈလႆႈဢွၵ်ႇပဵၼ်ၶၢဝ်ႇပဵၼ်ငၢဝ်းမႃးၼႃႇ၊ ဢွၵ်ႇပဵၼ်ၶၢဝ်ႇပဵၼ်ငၢဝ်း။ ပေႃးၵူၼ်းတိတ်းတၢမ်းၶၢဝ်ႇတၼ်းတႄႉ တေႁၼ်ယူႇ ဢၢင်ႈလင်ၼႃႇၶႃႈ၊ ပဵၼ်ၵူၼ်းတိတ်းတၢမ်းၼမ်ၼႃႇ။ ႁေၵေႃႈ ပိူၼ်ႈၵေႃႈဢဝ်ၼၵ်ႉၶၢဝ်ႇၵႂႃႇထၢမ် ၸႂ်ႈတႄႉႁႃႉ မႅၼ်ႈတႄႉႁႃႉ ၸႂ်ႈတႄႉဢိူဝ်ႈ မႅၼ်ႈတႄႉဢိူဝ်ႈ မၼ်းၵေႃႈႁဵတ်းၼႄႁေ ပေႃးႁဵတ်းၼႄယဝ်ႉ ပိူၼ်ႈၵေႃႈဢဝ်တူဝ်ယၢင်ႇၼႆႉ ၵႂႃႇပၼ်သြႃႇဝုၼ်ႇၶဝ်တူၺ်း ၽၢႆႇမေႃယႃၶဝ်တူၺ်း ပိူၼ်ႈဝႃႈ ၸွင်ႇလီတႄႉႁႃႉ ဢီႈယၢင်ႇၼႆႉၼႃႇ။ သြႃႇဝုၼ်ႇၶဝ်ၵေႃႈဝႃႈ ဢိူဝ်ႈ လီတႄႉဢိူဝ်ႈ ဢီႈယၢင်ႇၼႆႉၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် တႅမ်ႈဝႆႉတႄႉ မိူင်းတႆးႁဝ်း မိူဝ်းပွင်းၵိၼ်လႃႈ။ ၼႂ်းမိူင်းတႆးၼႆႉ မီးၵူႈႁိူၼ်းၶႃႈ မဵဝ်းၼႆႉၼႃႇ၊ ၼႂ်းမိူင်းတႆး မီးၵူႈႁိူၼ်း။ တႅမ်ႈဝႆႉၶႃႈၼႃႇ။ ပေႃးၽႂ်ၶႂ်ႈလႆႈဢီႈယႃႈလီ ၶႂ်ႈပွင်းၶၢႆၵေႃႈလႆႈ ၶႂ်ႈပွင်းၵိၼ်ၵေႃႈလႆႈ လီတႄႉၶႃႈ။ ဢသၢၵ်ႈ 70 ပၢႆဢဝ်ၼႃႇ၊ ဢသၢၵ်ႈ 70 ပၢႆဢဝ် တိုၵ်ႉမိူၼ်ၵူၼ်းၼုမ်ႇၼႆၶႃႈၼႆႉၼႃႇ။ ယင်းတေၵျႃႉလိူဝ်ၵူၼ်းၼုမ်ႇၵႂႃႇၼေႃႈ ထွမ်ႇၶဝ်လၢတ်ႈလႆႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ သူၸဝ်ႈမီးၸေႈႁေ ၶႅတ်းတၢၼ်ႇႁေ ႁၢင်ႈႁႅၼ်းဝႆႉလႃႈၼႃႇ။ ၶႃႈတေလၢတ်ႈဢီႈယႃႈလီသူၸဝ်ႈ ယႃႈယႃလီ ယႃႈယႃလီ ယႃႈဢႃႇယုဝတ်ႉထၼ။ သြႃႇမိူင်းလီ ဢဝ်လၢႆးဢီႈယႃႈလီ မႃးလူႇတၢၼ်းသူၸဝ်ႈၶႃႈဢေႃႈ ၼႃႇ။ ၽွမ်ႉဢဝ်ၶႃႈၼေႃႈ။ ႁိူဝ်ႇလိူင်ႇၼႃႇၶႃႈၼႆႉ ႁိူဝ်ႇၼႆႉထူၼ်ႈၼႃႇ လႆႈပႃးၽႃႈၸဵတ်းဢႃႇ တေႃႈလဵဝ်ၼႆႉ မိူင်းၼႆႉ မႆႈၼႃႇ။ ပေႃးဝႃႈမီးၸေႈ မီးၵမ်တႅမ်ႈ ဢဝ်ၶႃႈတေလၢတ်ႈဢဝ်ၵူၺ်းၼႃႇ။ လီၼႃႇ ဢီႈယႃႈၼႆႉ ပေႃးသူၸဝ်ႈၵိၼ်ၼႆ ယေႃးၵႃႇႁင်ၵေႃႈ ယေႃးၵႃႇႁင်ႁၢႆၵႂႃႇ ၵမ်းလဵဝ်ဢႃႈၼႃႇ ၸၢမ်းတႄႉလႄႈ။ သြႃႇမိူင်းလီဝႃႈၼႆတႄႉ ယႃႈႁႅင်းၼႃႇ ယႃႈႁႅင်း။ ဢႃႇယုဝတ်ႉထၼ ယႃႈလီၶႃႈ ယႃႈလီ ယႃႈလီ။ ၶေႃႈထီႉၼိုင်ႈ ၶိူဝ်းသၢႆမၼ်းၼွႆႉၼႃႇ ၶိူဝ်းသၢႆမၼ်းၼွႆႉ မီးၵူႈတီႈ ၶိူဝ်းသၢႆမၼ်းၼွႆႉၼႆႉၼႃႇ ၶိူဝ်းသၢႆမၼ်းၼွႆႉ ဢဝ်ၶိူဝ်းသၢႆမၼ်းၼွႆႉၼႆႉ ပေႃးၵႂႃႇလႆႈမႃးၵေႃႈ မႃးသွႆးသေသေၼႃႇ မႃးသွႆးသေသေ သေၵႂႃႇလီၵႂႃႇၼၼ်ႉၼႃႇ။ ဢဝ်ၶိူဝ်းသၢႆမၼ်းၼွႆႉၼႆႉ ဢၼ်လိပ်းလိပ်းၼႆႉ ပေႃးဢဝ်မႃးၵေႃႈ သွႆးၵမ်းလဵဝ်ဢႃႈၼႃႇ ၵေႃႈတႅပ်းမႃးတီႈၶိူဝ်း ႁႂ်ႈၵေႃႈသွႆးၵမ်းလဵဝ် ၶိူဝ်းသၢႆမၼ်းၼွႆႉ ပေႃးလႆႈမႃးၵေႃႈ ပေႃးလႆႈမႃးၵမ်ၵေႃႈ သွႆး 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 သွႆးသေသေ ပေႃးသွႆးသေသေၵေႃႈ တမ်ၼႃႇ တမ်ဢွၼ်ႇဢွၼ်ႇ တမ်လႅဝ်လႅဝ် တမ်ဢွၼ်ႇဢွၼ်ႇ တမ်လႅဝ်လႅဝ် တမ်ၶႅမ်ႉၶႅမ်ႉၼႃႇ။ ပေႃးတမ်ဢွၼ်ႇယဝ်ႉၼႆ သွင် ၶေႃႈထီႉသွင်ဢႃႈၼႃႇ ၶေႃႈထီႉသွင်ၼႆႉ မၢၵ်ႇၵႅင်း မၢၵ်ႇၵႅင်းသုၵ်းၼႆႉ မၢၵ်ႇၵႅင်းသုၵ်းၼႆႉ ဢဝ်မဵတ်ႉမၼ်းပႅတ်ႈႁႂ်ႈၼႃႇ ဢဝ်မဵတ်ႉမၼ်းပႅတ်ႈႁႂ်ႈ မၢၵ်ႇၵႅင်းသုၵ်း မွၵ်ႈဢမျႃႉၸီႇၼႆႉၵႃႈ ဢမျႃႉၸီႇ ယႃႈတႆးၼႆႉ ပိူၼ်ႈၸၢင်ႈၼေႃႈ ပိူၼ်ႈလၢမ်းလၢမ်းဢဝ်ၵႃႈၼႃႇ ပိူၼ်ႈလၢမ်းလၢမ်းဢဝ်။ ၼိုင်ႈ ၶိူဝ်းသၢႆမၼ်းၼွႆႉ၊ သွင် မၢၵ်ႇၵႅင်းသုၵ်း တမ်ႁႂ်ႈၵမ်းၼႆႉ တမ်ၼႃႇ။ တီႈမိူင်းထႆးၼႆႉ ၶဝ်တမ်သႂ်ႇၼႂ်းၶူၵ်ႉမၢၵ်ႇႁိၼ်လူင်ဢႃႈ၊ သၢၵ်ႇၵေႃႈပဵၼ်မၢၵ်ႇႁိၼ် ၶူၵ်ႉၵေႃႈပဵၼ်မၢၵ်ႇႁိၼ် တမ်ၼႃႇ။ ပေႃးတမ်ယဝ်ႉၼႆ ပေႃးဝႃႈတမ်မႃးယိပ်းတႄႉ ၶႅမ်ႉၼႃႇၶႃႈ ၶျေႃးလီၼႃႇ ၼုမ်ႇလီၼႃႇ ဢွၼ်ႇလီၼႃႇ လႅဝ်လီၼႃႇၶႃႈ ၶႅမ်ႉၼႃႇ တမ်မႃး ဢဝ်မႃးယိပ်းတႄႉ ၵမ်းၼႆႉသမ်ႉ ဢဝ်ၼမ်ႉၽိုင်ႈမႃးသႂ်ႇၶႃႈ ဢဝ်ၼမ်ႉၽိုင်ႈမႃးသႂ်ႇ။ ၼိုင်ႈ ၶိူဝ်းသၢႆမၼ်းၼွႆႉ၊ သွင် မၢၵ်ႇၵႅင်းသုၵ်း၊ သၢမ် ၼမ်ႉၽိုင်ႈ ၼမ်ႉၽိုင်ႈ သၢမ်မဵဝ်းၶႃႈၼႃႇ သၢမ်မဵဝ်း ၼမ်ႉၽိုင်ႈ။ ၵမ်းၼႆႉသမ်ႉ သၢမ်မဵဝ်းၼႆႉ ၶႅမ်ႉယဝ်ႉၼႆႉ ၵႂႃႇဢဝ်မိုဝ်းၼႆႉ ႁဵတ်းၼႆဝႃႈ ၵၼ်ႈၸႂ်ႁေ ၵၼ်ႈၸႂ်ၼႃႇ ၵၼ်ႈၸႂ် ဢဝ်မိုဝ်းၼႆႉ ၵႂႃႇယိပ်းဢဝ်ၵိူဝ်မႃးသႂ်ႇ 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 သၢမ်ယိပ်း ယိပ်းႁဵတ်းၼႆၵေႃႈလႆႈ ပေႃးၼမ်ၵေႃႈ ပေႃးၶူၵ်ႉၶဝ်ယႂ်ႇၵေႃႈ ယိပ်းႁဵတ်းၼႆၵေႃႈ ၵိူဝ်ၼႆႉသၢမ်ယိပ်း မိူဝ်ႈႁဝ်းၵႂႃႇယိပ်းၼၼ်ႉ ၵၼ်ႈၸႂ် ၵိူဝ်ႁဝ်းသႂ်ႇၽၵ်းၼႆႉ မီးသီႇမဵဝ်းၶႃႈၼႃႇ မီးသီႇမဵဝ်း မီးသီႇမဵဝ်းၶႃႈ ၸတုမထုၵေႃႈၼႆႉ ပဵၼ်သီႇမဵဝ်းဢႃႈ မီးသီႇမဵဝ်းၶႃႈၼႃႇ မီးသီႇမဵဝ်း ၼိုင်ႈ ၶိူဝ်းသၢႆမၼ်းၼွႆႉၼႃႇ သွင် မၢၵ်ႇၵႅင်းသုၵ်း သၢမ် ၼမ်ႉၽိုင်ႈ သီႇ ၵိူဝ် သီႇမဵဝ်းၼႆႉၶႃႈ။ တဝ်ၶႅမ်ႉၶႅမ်ႉ တမ်ၶႅမ်ႉၶႅမ်ႉ တမ်ၶႅမ်ႉၶႅမ်ႉ ပေႃးၶဝ်ႈၵၼ်လီၼႃႇယဝ်ႉၼႆႉ ပေႃးတဝ်ၶႅမ်ႉ ၶဝ်ႈၵၼ်လီယဝ်ႉၼႆႉ ႁဵတ်းတူလုင်းတူလုင်း တၢၼ်ႇမၢၵ်ႇႁႅင်ႈၶူမ်ၼႃႇ တၢၼ်ႇမၢၵ်ႇၶၢမ်ၵေႃႈလႆႈ တၢၼ်ႇမၢၵ်ႇမူႉၵေႃႈလႆႈၼႃႇ ႁဵတ်းတူလုင်းတူလုင်းတူလုင်းဝႆႉ ၼင်ႈႁဵတ်းတူလုင်းတူလုင်းတူလုင်းဝႆႉၼႃႇ ၼင်ႈႁဵတ်းတူလုင်းတူလုင်းဝႆႉ ၼင်ႈႁဵတ်းတူလုင်းတူလုင်း ယဝ်ႉၵေႃႈ သႂ်ႇဢွမ်မၢၼ်ႇၶႅမ်ႉၶႅမ်ႉ ႁႂ်ႈပိၵ်ႉၽႃဝႆႉ ပေႃးၽႂ်မႃးၵေႃႈပၼ်ၵိၼ် ၽႂ်မႃးၵေႃႈပၼ်ၵိၼ်ၼႃႇ ၽႂ်မႃးၵေႃႈပၼ်ၵိၼ်။ ၼိုင်ႈၵေႃႉၼႆႉ ၵိၼ်ၼိုင်ႈလုၵ်ႈဢႃႈ ၼိုင်ႈၵေႃႉၼႆႉ ၵိၼ်ၼိုင်ႈလုၵ်ႈ ပေႃးၵိၼ်ၶဝ်ႈယဝ်ႉ ၵၢင်ၼႂ် ၵိၼ်လုၵ်ႈၼိုင်ႈ ပေႃးၵိၼ်ၶဝ်ႈၶမ်ႈယဝ်ႉ ၵိၼ်လုၵ်ႈၼိုင်ႈ ၼိုင်ႈဝၼ်းၼႆႉ ၵိၼ်သွင်လုၵ်ႈဢႃႈ ၼိုင်ႈဝၼ်းၵိၼ်သွင်လုင်းဢႃႈ ၼိုင်ႈဝၼ်းၼႆႉ ၵိၼ်သွင်လုင်း ပေႃးၵိၼ်ၶဝ်ႈၵၢင်ၼႂ်ယဝ်ႉ ၵိၼ်ႁႂ်ႈလုင်း ပေႃးၵၢင်ၶမ်ႈမႃး ပေႃးၵိၼ်ၶဝ်ႈထႅင်ႈ ၵိၼ်ၶဝ်ႈယဝ်ႉ ၵိၼ်ႁႂ်ႈလုင်း ၵိၼ်ဝၼ်းသွင်ပွၵ်ႈ ဝၼ်းသွင်လုင်း ၶဝ်ႈၵေႃႈ ထႆႇၵိၼ်ဝၼ်းသွင်တၢၵ်ႇၵူၺ်းၼေႃႈ။ ၶဝ်ႈၵၢင်ဝၼ်းတႄႉ ဢမ်ႇလႆႈ ၵၢင်ဝၼ်းတႄႉ ပေႃးလႆႈၵိၼ် ၵၢင်ဝၼ်းတႄႉ ၵၢင်ဝၼ်းၼႆႉ ၵႂႃႇႁဵတ်းၵၢၼ်ၼႂ်းသူၼ်ၼႃႇၼေႃႈ ဢမ်ႇယူႇႁိူၼ်းၼေႃႈ ဢမ်ႇလႆႈၵိၼ်ယႃ ၵၢင်ဝၼ်းႁဵတ်းၵၢၼ်ၼႂ်းသူၼ်။ ၸိူင်ႉၼၼ်ၶႃႈ။ ၵိၼ်ဝၼ်းသွင်လုင်းၼႆႉ ပေႃးတဵမ် 7 ဝၼ်းၼႃႇ ပေႃးတဵမ် 7 ဝၼ်းၼႆႉ မိူၼ်ၵူၼ်းၼုမ်ႇၵမ်းလဵဝ်ဢႃႈ ၼုမ်ႇၶိုၼ်ႈမႃးၵမ်းလဵဝ်။ ဢၼ်ၶဝ်လၢတ်ႈၼႂ်းၼၼ်ႉတႄႉ သမ်ႉပေႃးသုတ်းယွတ်ႈဢႃႈ။ ၵႄႈၵႃႈ ဢၼ်ၼႆႉတႄႉ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် တႅမ်ႈဢဝ်ႁႂ်ႈၶႅမ်ႉၶႅမ်ႉ ဢဝ်ၵႂႃႇႁဵတ်းၵိၼ်တူၺ်းလႃႈၼႃႇ။ ၵေႃႈဝႃႈပဵၼ်ဢီႈယႃလီတႄႉတႄႉၼႃႇ။ ဢၼ်ဢၵျူဝ်းလႆႈၼမ်ၼႃႇ ပေႃးတေလၢတ်ႈၵႂႃႇတိၵ်းတိၵ်းၵေႃႈၼႃႇ ၵွပ်ႈပိူဝ်ႈဝႃႈ ႁႂ်ႈသူၸဝ်ႈႁဵတ်းၵိၼ်လႆႈ ၵူႈၵေႃႉ ၵူႈႁိူၼ်း လႄႈ မၼ်းမီးၵူႈတီႈၶႃႈ ၼႆႉမီးၵူႈႁိူၼ်းၼႃႇၼႆႉ။ ၶိူဝ်းသမ်ႇမၼွႆႇၵေႃႈ ဢွၵ်ႇၸွမ်းႁူဝ်ႉႁဝ်းၶႃႈၼႃႇ၊ ၸွမ်းႁူဝ်ႉႁဝ်းပဵၼ်ၶိူဝ်းသမ်ႇမၼွႆႇလၢႆလၢႆၼႃႇ။ ၶိူဝ်းသမ်ႇမၼွႆႇၼႆႉၼႃႇ သြႃႇႁဝ်းၼႆႉပဵၼ်ၶႄႇႁဝ်းဢႃႈ၊ ၵပ်းလုပ်ႇၵပ်းဢဵၼ်ၵေႃႈလႆႈၶႃႈၼႃႇ၊ ၵပ်းလုပ်ႇၵပ်းဢဵၼ်ၵေႃႈလႆႈ၊ လုပ်ႇႁူဝ်ၶဝ်ႇၸဵပ်းၼႃႇ ၶႃၶႅင်ၵေႃႈလႆႈၼႃႇ ဢၵျူဝ်းၼႃႇ၊ ပဵၼ်ၽေႃးၵေႃႈလႆႈ၊ ပဵၼ်ႁူင်းၶဝ်ႈၸဵပ်းၵေႃႈလႆႈ၊ ယဝ်ႉၵေႃႈ ဢၼ်ဝူဝ်းၵႂၢႆးပိူၼ်ႈၸႂ်ႉ လေႃႉဝူဝ်းႁေလႄႈ မၼ်းၽေးၵႂႃႇ ၶူၼ်ႁူင်ႈၼႃႇ ၸိူဝ်းၼၼ်ႉၵေႃႈလႆႈၼႃႇ။ ဢူဝ်ႈ ၶိူဝ်းသမ်ႇမၼွႆႇၼႆႉ ပဵၼ်ယႃလီၶႃႈ။ ၵႂၢမ်းမၢၼ်ႈၼႆႉၼႃႇ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ဢၼွႆႇမႃႇ သိၼ်ႇတူင်းမၼွႆႇၼႆႉ လီလိူဝ်ပိူၼ်ႈၼႃႇ။ ဢၼွႆႇမႃႇ သိၼ်ႇတူင်းမၼွႆႇ၊ ဢယေႇမႃႇ ပျႃးယေႇၼႃႇ။ ၵႂၢမ်းမၢၼ်ႈဝႃႈၸိူင်ႉၼၼ်ၼေႃႈ။ ၼမ်ႉတၵႃႈၼမ်ႉၼႆႉ ၼမ်ႉၽိုင်ႈ လီလိူဝ်ပိူၼ်ႈ၊ ၶိူဝ်းတၵႃႈၶိူဝ်းၼႆႉ ၶိူဝ်းသမ်ႇမၼွႆႇ လီလိူဝ်ပိူၼ်ႈၼႃႇၶႃႈ ပိူၼ်ႈဝႃႈၸိူင်ႉၼၼ်ၼႃႇ။ မၢၵ်ႇတၵႃႈမၢၵ်ႇၼမ်ႉ မၢၵ်ႇၶၢမ် လီလိူဝ်ပိူၼ်ႈၼႃႇ၊ မၢၵ်ႇၶၢမ်ၶဵဝ်ၶဵဝ် ဢၼ်တလွင်ႈတလွင်ႈၼၼ်ႉၼႃႇ၊ မၢၵ်ႇတၵႃႈမၢၵ်ႇ မၢၵ်ႇၶၢမ် လီလိူဝ်ပိူၼ်ႈ။ ၵႂၢမ်းမၢၼ်ႈဝႃႈ ဢတီးမႃႇ ၸီႇတီႇ ၼႃႇ၊ ဢယေႇမႃႇ ပျႃးယေႇ၊ ဢၼွႆႇမႃႇ သိၼ်ႇတူင်းမၼွႆႇ ၼမ်ႇပၢတ်ႈ 1 ၼမ်ႇပၢတ်ႈ 1 လီလိူဝ်ပိူၼ်ႈဢႃႈၼႃႇ။ မၢၵ်ႇၶၢမ်ၼႆႉၵေႃႈ မၢၵ်ႇၶၢမ်ၼႆႉ မီးၼိုင်ႈပီၼိုင်ႈပွၵ်ႈ ဢၢႆႈ မၢၵ်ႇၶၢမ်ၼႆႉ ၼႂ်းထိူၼ်ႇၼႂ်းၶိူဝ်းၼႆႉ မၼ်းတူၼ်ႈၼႆႉၵေႃႈ ပိူၼ်ႈၶုတ်းႁေၵေႃႈ မူၵ်းသလေႃးပႃၼဝ်ႈၵိၼ်ၼႆ ဝၢၼ်ၼႃႇ မၢၵ်ႇၶၢမ်ၼႆႉၼႃႇ။ ပိူၵ်ႇမၢၵ်ႇၶၢမ်ၵေႃႈၵိၼ်လႆႈ၊ တူၼ်ႈမၢၵ်ႇၶၢမ်ၵေႃႈၵိၼ်လႆႈ၊ မၢၵ်ႇၶၢမ်ၼႆႉၵေႃႈၵိၼ်ၼႃႇ ပဵၼ်ယႃလီထူၼ်ႈဢဝ်ၼႃႇ၊ ယႃလီတႄႉတႄႉၼႃႇ ပေႃႈမႄႈပီႈၼွင်ႉၶဝ်။ မၢၵ်ႇၶၢမ်ၼႆႉ ပေႃးၵိၼ်တႄႉ မၼ်းတေဝၢၼ်တၢၼ်ႇတၢၼ်ႇၵူၺ်း၊ ပေႃးၵိၼ်ယဝ်ႉ ၵႂႃႇၵိၼ်ၼမ်ႉၼႆႉ သူပ်းၸဵမ်ဝႆႉၶႃႈၼႃႇ။ မိူဝ်ႈၼႆႉ လၢတ်ႈလွင်ႈဢီႈယႃ ၶႅမ်ႉၶႅမ်ႉပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် လီတႄႉတႄႉၶႃႈ ဢီႈယႃၼႆႉၼႃႇ၊ ဢီႈယႃလီတႄႉတႄႉ။ ဢဝ်မိူဝ်းႁဵတ်းၵိၼ်ႁဵတ်းယမ်ႉ ပေႃးႁဵတ်းဝႆႉၵေႃႈ ၵိၼ်တင်းႁိူၼ်းၼၼ်ႉၼႃႇ ၵူၺ်းၵႃႈ ၵိၼ် 1 ဝၼ်းၼႆႉ သွင်လုင်းၵူၺ်းၼႃႇ။ ပေႃးႁဵတ်းဝႆႉယဝ်ႉၼႆၵေႃႈ ၸူဝ်းၵိၼ် ၵိၼ်ၼႂ်းႁိူၼ်းၼႂ်းယေး။ ပေႃးပီႈၼွင်ႉမႃး ၽႂ်မႃးၵေႃႈ ဢဝ်ႁဵတ်းတႃႇၼပႃႇရမီႇ ႁိူဝ်ႉ ၵိၼ်ၼႄႇ ႁဝ်းမီးယႃလီၼႆႉၼႃႇ ၵိၼ်ၼႄႇ ႁဝ်းမီးယႃလီၼႆႉ ႁႂ်ႈလႆႈယူႇလီၵိၼ်ဝၢၼ်။ ဢလူဝ်း မိူဝ်ႈၼႆႉၼႆႉ ၵႃႈၶၼ်ယႂ်ႇၼႆႉ ဢၼ်လုင်းသြႃႇလၢတ်ႈမႃးၼႆႉ ၵႃႈၶၼ်ယႂ်ႇတႄႉၼႆႉ။ ဢလူဝ်း ၵူၼ်းထွမ်ႇမီး 144 ၵေႃႉၼေႃႈ။ ဢဝ်ၵႂႃႇသိုပ်ႇၽႄႈၼမ်ၼမ်ၼႃႇ ပေႃႈမႄႈပီႈၼွင်ႉၶဝ် ဢဝ်ၵႂႃႇလူႇ ႁႂ်ႈမီးပဵၼ်လၢၼ်ႉၼႃႇ။ ၵူၼ်းမိူင်းတႆးမီး 8 လၢၼ်ႉၵေႃႉ တင်းမူတ်းမီး 14 လၢၼ်ႉဝႃႈ ၵူၼ်းမိူင်းတႆးၼႆႉ ဢဝ်ၵႂႃႇလူႇႁႂ်ႈၸႂ်ႉ 14 လၢၼ်ႉၼႃႇ ႁႂ်ႈၵူၼ်းမိူင်းတႆးၼႆႉ ယူႇလီၵိၼ်ဝၢၼ် ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႃႇ။ မၼ်းမီးၵူႈႁိူၼ်းၼၼ်ႉလႄႈ ဢမ်ႇလႆႈသိုဝ်ႉႁႂ်ႈမဵဝ်းလူင်။ ၼမ်ႉၽိုင်ႈၵေႃႈ ၵႂႃႇႁႃၼႂ်းပႃႇၵူၺ်း ဢမ်ႇတႄႉ။ ပေႃးလိူၼ် 5 ၼႆႉ ပႃးတႃမူၺ်းႁေၵေႃႈ ၶဝ်ႈထိူၼ်ႇၶဝ်ႈလွႆၵႂႃႇႁႃၼမ်ႉၽိုင်ႈ၊ ၼမ်ႉၽိုင်ႈလိူၼ် 5 ၼႆႉ ပိူၼ်ႈႁွင်ႉ ၶိူဝ်းသၢမ်မၼွႆႇ မီးၵူႈတီႈ။ ပေႃးၶဝ်ႈၼႆႉတႄႉ မႂ်ႇတိုၵ်ႉၼုမ်ႇ ၶဵဝ်ၸိုင်ႈယိဝ်းၼႆႉ ၼႃႇ ၵႃႈတီႈၼႆႈၵေႃႈ ၼမ်ၸႃႉ။ ယဝ်ႉ ၶိူဝ်းသၢမ်မၼွႆႇ မီးၵူႈတီႈ။ မၢၵ်ႇၵႅင်း ၼိုင်ႈပီၼိုင်ႈပွၵ်ႈ ပေႃးမၢၵ်ႇႁေသုၵ်းမႃးၵေႃႈ ၵဵပ်းဝႆႉ၊ ၵွၵ်းပိူၵ်ႇႁေ ဢဝ်မဵတ်ႉပႅတ်ႈႁေ ၵဵပ်းဝႆႉ ၵဵပ်းဝႆႉၼမ်ၼမ် မၢၵ်ႇၵႅင်းၼႆႉၼႃႇ။ မၢၵ်ႇၵႅင်းၼႆႉပိူၼ်ႈၸေႃးၽၵ်းၵိၼ်ၵေႃႈဝၢၼ်ၼႃႇ။ မၢၵ်ႇၵႅင်းၼႆႉ ၸေႃးသႂ်ႇၽၵ်းၵၢတ်ႇၵေႃႈလႆႈ၊ ၸေႃးသႂ်ႇၽၵ်းၵမ်ႇၸွၼ်းၵေႃႈလႆႈ၊ ႁဵတ်းၽၵ်းၸေႃး ၽၵ်းၸေႃးမၢၵ်ႇၵႅင်းၼႃႇ။ ၵေႃႈ မၢၵ်ႇၵႅင်းၵေႃႈ ပဵၼ်ဢီႈယၢင်ႇၵေႃႈလူးၼႃႇ။ မၢၵ်ႇၵႅင်းႁေ ၼမ်ႉၽိုင်ႈႁေ ၶိူဝ်းသၢမ်မၼွႆႇႁေ ၶိူဝ်းသၢမ်မၼွႆႇ မၢၵ်ႇၵႅင်း ၼမ်ႉၽိုင်ႈ ၵိူဝ် မီးသီႇမဵဝ်းၶႃႈၼႃႇ ပေႃႈမႄႈပီႈၼွင်ႉၶဝ်။ ၸွမ်းမႃးၶႃႈ။ မိူဝ်ႈၼႆႉ ႁဵတ်းၵေႃႉၵၼ်ၼႆႉ လႆႈၵုသူဝ်ႇယႂ်ႇၵႄႈၼႆႉ ၵုသူဝ်ႇယႂ်ႇၵႄႈ။ ႁဵတ်းၵိၼ်လႆႈၵူႈၵေႃႉၶႃႈ၊ ႁဵတ်းၵိၼ်ယႃလီၼႆႉၶႃႈၼႃႇ။ တေၵႂႃႇဝႆႉၵႃႈလႂ်ၼႆႉ။ ၵမ်းၼႆႉသမ်ႉ ပေႃႈမႄႈပီႈၼွင်ႉၶဝ် ၸွင်ႇမီးၽႂ်ထၢမ် ၸွင်ႇမီးၽႂ်ထၢမ်လုင်းသြႃႇႁႃႉ မိူဝ်ႈၼႆႉ ၸွင်ႇမီးၽႂ်လၢတ်ႈတေႃႇလုင်းသြႃႇႁႃႉ တူၺ်းၵွၼ်ႇၵႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ သြႃႇႁဝ်းယူႇတီႈလႂ်ၶႃႈ။ သြႃႇႁဝ်း ပေႃႈသြႃႇယူႇၵဵင်းမႆႇၶႃႈ ယူႇၵဵင်းမႆႇၶႃႈ ဢေႃႈ ယူႇၵဵင်းမႆႇ မိူင်းထႆးၶႃႈ။ မင်္ဂလာပါ သြႃႇ မင်္ဂလာပါ မင်္ဂလာပါ။ မင်္ဂလာတြႃးပွႆးဢေႃႈ။ ဢိူဝ်ႈ မင်္ဂလာတြႃးပွႆးဢေႃႈ။ ပဢူဝ်းၵေႃႈမီး ပဢူဝ်းၵေႃႈမီး မၢၼ်ႈၵေႃႈမီး။ ဢိူဝ်ႈ မႂ်ႇသုင်ၶႃႈ သြႃႇမိူင်းလီ ယိၼ်းလီႁပ်ႉထွမ်ႇယူႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ႁႂ်ႈယူႇလီမီးငိုၼ်းၵူႈၵေႃႉၶႃႈ။ ယူႇလီၵိၼ်ဝၢၼ် မီးငိုၼ်းမီးၶမ်းၼမ်ၼမ်ၵူႈၵေႃႉၶႃႈ။ သျႄးပၼ်ဢေႃႈၶႃႈ ပေႃႈသြႃႇ။ ဢေႃႈ ယိၼ်းၸူမ်းၶႃႈ။ ဢိူဝ်ႈ မီးလိၵ်ႈဝဵဝ်းဢႃႈ ပေႃးၶဝ်တႅမ်ႈမႃးၼႆႉ မၼ်းဢၢၼ်ႇလႆႈၼႆႉ လိၵ်ႈၸိူဝ်းၼႆႉၼႆႉ ပဵၼ်ၼွၼ်ၼႃႇ မီးလိၵ်ႈၼွၼ်ႁႄႉၼႆႉ တူၺ်းၸိုဝ်ႈသမ်ႉပဵၼ်တႆး တူဝ်လိၵ်ႈယင်းပဵၼ်ၼွၼ်ၶႃႈၼႆႉ။ ၵေႃႈငွၵ်ႈၵႅၵ်ႉငႅၵ်ႉ ၵေႃႈငွၵ်ႈၵႅၵ်ႉငႅၵ်ႉၼႆႉ ၽွၼ်ႉၸိူဝ်းၼႆႉၼႆႉ ယႃႇပေၸႂ်ႉဢႃႈ မၼ်းဢမ်ႇႁေႃးလႆႈၶႃႈၼႆႉ။ ဢၼ်ၼႆႉ ၵႆႉမီးၵူၼ်းတႅမ်ႈမႃးၸႃႉ လိၵ်ႈၼွၼ်ၼႃႇ ႁဝ်းႁွင်ႉလိၵ်ႈၼွၼ်။ ၵေႃႈငွၵ်ႈၵႅၵ်ႉငႅၵ်ႉ ၵေႃႈငွၵ်ႈၵႅၵ်ႉငႅၵ်ႉၼႆႉ ၸိုဝ်ႈမၼ်းပဵၼ်တႆးၶႃႈ တႄႇဝႃႈလိၵ်ႈၶဝ်လႆႈဢၢၼ်ႇလႆႈၶႃႈၼေႃႈ။ လိၵ်ႈၼွၼ်ၼႃႇ မၼ်းပဵၼ်တူဝ်ၼွၼ်မူတ်းဢႃႈ မၼ်းဢၢၼ်ႇလႆႈတူဝ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းဢႅင်ႇၵႃႇ တေႁဵတ်းႁိူၼ်းလႆႈမိူဝ်ႈလႂ်ၶႃႈ။ ၵူၼ်းဝၼ်းဢႅင်ႇၵႃႇ ႁဵတ်းႁိူၼ်း ႁဵတ်းဝၼ်းၵျႃႇသပတေးၼႃႇ လီတႄႉတႄႉၶႃႈ။ ၼႆႉ ဝၼ်းၵျႃႇသပတေး ဝၼ်းထီႉ 24 ၼႃႇ ႁဵတ်းၵမ်းလဵဝ် ၵၢင်ၼႂ် 4 မူင်း လုၵ်ႉႁဵတ်းလႄႈ 4 မူင်းၼႃႇ 4 မူင်း ပူၵ်းသဝ်ဢႃႈ 4 မူင်း 5 မူင်း 6 မူင်းၼႆႉ ႁွင်ႉတႆးၵေႃႉမႃးၼမ်ၼမ် ပူၵ်းၸဝ်ႉၸဝ်ႉၼႃႇ လီထူၼ်ႈၼၼ်ႉၼႃႇ။ မႂ်ႇသုင်ၶႃႈ။ သျႄးယဝ်ႉၶႃႈ။ ဢိူဝ်ႈ သျႄးပၼ်ၵူႈဝၼ်းၶႃႈ ပေႃႈသြႃႇ။ ႁိူဝ်ႈလိူင်ႇၼႃႇ လႆႈၵႂႃႇသိုဝ်ႉၽၢတ်ႇၸဵတ်ႉမႃးဝႆႉ။ မႆႈၼႃႇႁႃႉ မိူင်းၼႆႉမႆႈ။ ၵူၼ်းလုၵ်ႈဝၼ်းၸၼ်ၼႆႉ ၵူၼ်းလုၵ်ႈဝၼ်းၸၼ် ဢသၢၵ်ႈ 55 ၼႃႇ ဝၼ်းၸၼ်ၼေႃႈ။ တၼင်းလႃႇ 15 ဢၢင်ႇၵႃႇ 8 ပီ 23 ပုတ်ႉထႁူး 17 40 ၸၼေႇ 10 ပီ 50 ၵျႃႇတေး 19 ဢိူဝ်ႈ ၶဝ်ႈယူႇၼႂ်းၵျႃႇတေးၼႃႇ။ သိတ်ႉငၢႆး 40 သိတ်ႉၶႅဝ်ႈ 48 48 49 50 ၵိုတ်းတူဝ် 7 ၼႃႇ ၵိုတ်းတူဝ် 7 ၵိူတ်ႇဝၼ်းတၢင်းလႃႇ ၼိုင်ႈ သွင် သၢမ် သီႇ ႁႃႈ လီယူႇၶႃႈ။ ပီၼႆႉ ၸူဝ်ႈလီ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ဢိူဝ်ႈ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ပေႃႈသြႃႇ ဝၼ်းဢႅင်ႇၵႃႇ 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 ပဵၼ်သထေးၶႃႈ ဝၼ်းသထေးၼႃႇ ပဵၼ်သထေး ပဵၼ်သထေးလႆႈၶႃႈဢေႃႈ။ ပဵၼ်သထေးလႆႈၶႃႈ ပဵၼ်သထေးလႆႈၶႃႈ ပဵၼ်လႆႈၵူႈၵေႃႉၶႃႈ သထေး။ 09661868567 ၼႃႇ ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 09441122981 ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ သျႄးယဝ်ႉၶႃႈ ၶွပ်ႈၶုၼ်းၶႃႈ။ ဢိူဝ်ႈ မင်ႇၵလႃႇပႃႇ ၶူးမိူင်းလီ မင်ႇၵလႃႇပႃႇ။ ဢိူဝ်ႈ မႂ်ႇသုင်ၶႃႈ။ 0618158278 ဢိူဝ်ႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ မၢႆပပ်ႉ မၢႆပပ်ႉ ဢိူဝ်ႈ ၶၢႆပပ်ႉၶႃႈႁႃႉၼႆႉ။ ၸႂ်ႈဢေႃႈ ၶၢႆပပ်ႉလိၵ်ႈၶႃႈ ၶၢႆပပ်ႉလိၵ်ႈတႆးၶႃႈ။ ဢၼ်ၼႆႉ လၢၼ်ႉၶၢႆပပ်ႉလိၵ်ႈတႆး တီႈၵဵင်းမႆႇၶႃႈဢေႃႈ တီႈၵဵင်းမႆႇ မိူင်းထႆးၶႃႈ။ ၶၢႆပပ်ႉလိၵ်ႈတႆးၶႃႈဢေႃႈ။ မီးပပ်ႉလိၵ်ႈတႆးၼမ်ဢေႃႈ။ ပေႃးၶႂ်ႈလႆႈသင်ၵေႃႈ ၵပ်းသိုပ်ႇမႃးၼႃႈ။ 09687761930 ဢၼ်ၼႆႉ ႁႃမႂ်ႇၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သျႄးပၼ်ယဝ်ႉၶႃႈ ယိၼ်းၸူမ်းၶႃႈ။ ၵျေးၸူးၶႃႈ သြႃႇၶႃႈ မႂ်ႇသုင်ၶႃႈ ၵျေးၸူးၶႃႈ။ 09771110818 ဢၼ်ၼႆႉ ႁႃမႂ်ႇၶႃႈ။ မႂ်ႇၶႃႈ။ 0986269849 ဢၼ်ၼႆႉ လႆႈၶႃႈ ၸႂ်ႉလႆႈၶႃႈ သျႄးပၼ်ယဝ်ႉၶႃႈ။ ၵူၼ်းဝၼ်းသဝ် ဢႃႇယု 60 ၼေႃႈ။ ၵူၼ်းဝၼ်းသဝ် ဢႃႇယု 60။ ၵိုတ်းတူဝ် 4 ၼေႃႈ။ ၵူတ်းတူဝ်သီႇ ၼိုင်ႈ သွင် သၢမ် သီႇ လီယူႇၶႃႈ ၵူၼ်းဝၼ်းသဝ်ၼႃႇ။ ၵူၼ်းဝၼ်းသဝ် ဢႃႇယု 60 ၼႆႉ ႁဝ်းဝႃႈ ပေႃႈသြႃႇတေၼႄႉၼမ်းပၼ်သူၸဝ်ႈ ႁႂ်ႈယူႇလီၵိၼ်ဝၢၼ်ၼႃႇၼႃႇ။ လူႇတၢၼ်းပိတၵၢတ်ႈသၢမ်ၵွင်ၼႃႇ၊ လူႇတၢၼ်းပိတၵၢတ်ႈသၢမ်ၵွင်။ ပိတၵၢတ်ႈသၢမ်ၵွင်ၼႆႉ တီႈႁိူၼ်းလုင်းသြႃႇၼႆႉ ၶၢႆၶႃႈ၊ ၶၢႆၼိုင်ႈပပ်ႉ 100 ၶႃႈၼႃႇ၊ ၼိုင်ႈပပ်ႉ 100 ငိုၼ်းထႆးၼႆႉၶႃႈၼႃႇ၊ ၼိုင်ႈပပ်ႉ 100 ၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ 099125125 841 ဢၼ်ၼႆႉ ႁႃမႂ်ႇၶႃႈ။ 09456613963 ဢၼ်ၼႆႉ ႁႃမႂ်ႇၶႃႈ။ ၵိူတ်ႇဝၼ်းပုတ်ႉ ဢသၢၵ်ႈ 36 ၼေႃႈ။ သိတ်ႉလီလီ တူင်ႇသၼိတ်ႉ ၵိုတ်းသီႇ ၵိုတ်းသီႇၵေႃႈ ၼိုင်ႈ သွင် သၢမ် သီႇ ပီၼႆႉ ၸူမ်လီၼႃႇ ၸူမ်လီၶႃႈ။ လူဝ်ႇတႆႈတဵၼ်းၸူဝ်ႈႁေ ပွႆႇပႃ 108 တူဝ် ပွႆႇႁွႆ 2 ၵီႇလူဝ်ႇ တဵၵ်းၶမ်းၽြႃး 108 ၽႅၼ်ႇၼႃႇ ႁဵတ်းၶဝ်ႈယႃႇၵူႈလူႇ ၸိူဝ်းၼႆႉၵေႃႈလီၶႃႈ။ ႁဵတ်းၵူၼ်းၵူၼ်းၼႆႉ ပေႃးဝႃႈၸူမ်လီ ပေႃးႁဵတ်းယဝ်ႉ တေလီၶိုၼ်ႈမႃးၶႃႈ။ 0804174657 ၶႃႈၼေႃႈ။ ႁႃမႂ်ႇၶႃႈၼေႃႈ။ 0615854289 ဢၼ်ၼႆႉ လီတႄႉတႄႉၶႃႈၼေႃႈ။ 0958616395 ဢၼ်ၼႆႉၵေႃႈလီၶႃႈ။ ၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈ။ 0978331679 7 ဢၼ်ၼႆႉ ႁႃမႂ်ႇၶႃႈ။ 09960160966 ဢၼ်ၼႆႉ ႁႃမႂ်ႇၶႃႈ။ 09965705380 ဢၼ်ၼႆႉ ႁႃမႂ်ႇၶႃႈ။ 0966374546 5 ဢၼ်ၼႆႉ ႁႃမႂ်ႇၶႃႈ။ တေလႆႈလူႇလၢႆပပ်ႉၶႃႈ။ ၵူၼ်းဝၼ်းသဝ်ၼႆႉ လူႇ 10 ပပ်ႉၶႃႈ။ ဝၼ်းသဝ် 10 ပပ်ႉၶႃႈ။ ပိူၼ်ႈႁွင်ႉဝႃႈ ၸၼေႇ 10 ပီၼႆၶႃႈ။ ဝၼ်းသဝ်ၼႆႉ 10 ပီ ၵမ်လင်းဝၼ်းၵိူတ်ႇဝၼ်းသဝ်ၼႆႉ 10 ပီၼႆႉ ပိူၼ်ႈႁွင်ႉဝႃႈ ၸၼေႇ 10 ပီ လူႇ 10 ပပ်ႉၶႃႈ။ ၸၼေႇ 10 ပီ ၵျႃႇတေး 19 ယႃႇႁူႉ 12 သွၵ်ႈယႃႇ 21 ၼႆႉ ပိူၼ်ႈဝႃႈၸိူင်ႉၼၼ်။ ဝၼ်းၽႂ်ဝၼ်းမၼ်းၼႃႇ ပဵၼ် တေလႆႈလူႇဝၼ်းၽႂ်ဝၼ်းမၼ်းၼႃႇၼေႃႈ။ လႃႈသဵဝ်ႈၶမ်းၼႃႇ ပေႃးယူႇလႃႈသဵဝ်ႈၼႆႉ မီးၼႂ်းမိူင်းတႆးႁဝ်းၵူၺ်းၼေႃႈ။ ပီႈၼွင်ႉမိူင်းတႆးၼႆႉ သိုဝ်ႉၼမ် ၶႃႈၽွင်ယူႇတၢင်ႉယၢၼ်း တၢင်ႉယၢၼ်း ၶႃႈၽွင်ယူႇတွင်ႇၵျီး ၶႃႈၽွင်ယူႇမိူင်းသူႈၼႃႇ လၢႆးၶႃႈ ပဵတၵၢတ်ႈသၢမ်ၵွင်ၼႆႉ ၶျွတ်ႈလႆႈၵူၼ်းလၢႆၵေႃႉၼႃႇၶႃႈ။ ပေႃးဝႃႈၵူၼ်းပဵၼ်ယေႃးၵႃႇ ယူႇဢမ်ႇလီပေႃးၼႆ ပေႃးမႃးသိုဝ်ႉပဵတၵၢတ်ႈသၢမ်ၵွင် တႅမ်ႈၸိုဝ်ႈသႂ်ႇ ဢဝ်မိူဝ်းဝႆႉႁူဝ်ၼွၼ်းၼႆႉ သြႃႇဝုၼ်ႇၶဝ် သြႃႇမႃႉၶဝ် ပွႆႇဢဝ်ဝႃႈ ပိူၼ်ႈဝႃႈမၼ်းတေတၢႆဢဝ်ဝႃႈ ဢဝ်မိူဝ်းတီႈႁိူၼ်းၼႃႇ ဢဝ်မိူဝ်းတူၺ်းၸႂ်ၼႃႇၼႆႉ ယဝ်ႉၵေႃႈ လုၵ်ႈလၢင်းၶဝ်ႁႆႈပႂ်ႉ လုၵ်ႈလၢင်းၶဝ်သမ်ႉထူဝ်းမႃးႁႃလုင်းသြႃႇ လုင်းသြႃႇ မႄႈႁဝ်းၼႆႉ ပိူၼ်ႈပႂ်ႉတူၺ်းၸႂ်ၵူၺ်းၼႆ သြႃႇဝုၼ်ႇၶဝ်ပွႆႇပႅတ်ႈယဝ်ႉဝႃႈ ပိူၼ်ႈယႃဝႃႈ ယႃဢမ်ႇယႃၵေႃႈဢမ်ႇႁၢႆ ပိူၼ်ႈတူၺ်းႁဝ်းယေႃးၵႃႇ ပိူၼ်ႈႁူႉယေႃးၵႃႇဝႃႈ ပိူၼ်ႈယႃႁႂ်ႈၵေႃႈဢမ်ႇႁၢႆ ပိူၼ်ႈပွႆႇပႅတ်ႈယဝ်ႉဝႃႈ တေတၢႆယဝ်ႉၼႆ ပႂ်ႉတူၺ်းၸႂ်ၵူၺ်းၼႆ လုင်းသြႃႇဝႃႈ လူႇပဵတၵၢတ်ႈသၢမ်ၵွင်ဢႃႈ ပေႃးလူႇပဵတၵၢတ်ႈသၢမ်ၵွင်ၼႆ ဢမ်ႇတၢႆ ပေႃးသူဢမ်ႇၶႂ်ႈပၼ်တၢႆ ဢမ်ႇၶႂ်ႈပၼ်တၢႆ မႄႈႁဝ်းၼႆႉ တိုၵ်ႉႁႅင်းလူး ဢသၢၵ်ႈတိုၵ်ႉ 60 ၵူၺ်းၼႃႇ မၢင်ၵေႃႉၵေႃႈ 60 ပၢႆၵူၺ်းၼႃႇ ပေႃးမႃးလူႇၼႃႇ ၶိုၼ်းႁၢႆၶိုၼ်းၶႃႈ ၶိုၼ်းႁၢႆၶိုၼ်း ၼမ်ၼႃႇၶႃႈ။ ပေႃးႁႂ်ႈၶႃႈလၢတ်ႈၼႄၸိုဝ်ႈၶဝ်ၵေႃႈလႆႈ ဢဝ်ထၢတ်ႈပုင်ႇၶဝ်ၼႄၵေႃႈလႆႈၼႃႇ ၶႃႈမီးလၵ်းထၢၼ်ၼမ်ၼႃႇ မီးလၵ်းထၢၼ်ၼမ် ၵူၼ်းတီႈယႃႁၢႆ သြႃႇဝုၼ်ႇၶဝ်ပွႆႇပႅတ်ႈယဝ်ႉ ၶႃႈၵေႃႈဢဝ်လိၵ်ႈပဵတၵၢတ်ႈသၢမ်ၵွင် တႅမ်ႈၸိုဝ်ႈသႂ်ႇႁႂ်ႈပၼ်မိူဝ်း ႁႂ်ႈမိူဝ်း ဢဝ်မိူဝ်းပၼ်ၵူၼ်းပဵၼ် ၵူၼ်းပဵၼ်ၼႆႉ ႁႂ်ႈဢဝ်မိုဝ်းယိပ်းႁႂ်ႈၼႆ ၵေႃႈ ၵေႃႈဢမ်ႇလၢတ်ႈၵႂၢမ်းလႂ်လူး ဢဝ်မိုဝ်းယိပ်းႁဵတ်းၼႆၵူၺ်း။ ဢဝ်မိုဝ်းယိပ်းႁဵတ်းၵေႃႈ လုၵ်ႈလၢင်းၵေႃႈလၢတ်ႈၼႄဝႃႈ ဢိူဝ်ႈ ၼႆႉ လုင်းသြႃႇမိူင်းလီ ၸႂ်ႉမႄႈႁဝ်းလူႇပပ်ႉမၼ်းၼႆဝႃႈ ၼႆႉပဵၼ်တႃႇၼမႄႈႁဝ်းၼႆၼႃႇ ၼႆ လၢတ်ႈၼႄ။ မၼ်းဢမ်ႇလၢတ်ႈၵႂၢမ်းလႂ်ဢႃႈၼႃႇ မၼ်းၵေႃႈဢဝ်မိုဝ်းယိပ်းပႆၼၼ်ႉ ၼွၼ်းယဵၼ်ၵႂႃႇ။ ပေႃးၵၢင်ၶိုၼ်းမႃး လုၵ်ႉယွၼ်းၵိၼ်ၼမ်ႉ မိူဝ်ႈၽုၵ်ႈယွၼ်းၵိၼ်ၶဝ်ႈဢႃႈ ႁၢႆၼမ်ၼႃႇ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် တေလႆႈႁူႉဝႆႉဝႃႈ ၼႃႇ မီးၵေႃႉႁဵတ်းသူၼ်ၶိင် ၼၼ်ႉၵေႃႈ ၵႂႃႇလူမ်ႉၼႂ်းသူၼ်ဢႃႈ လႅတ်ႇမႆႈႁႂ်ႈလူမ်ႉပဵၼ်လူမ်း ယႃၵႂႃႇယႃ သီႇယုင်ႇသွင်တီႈဢမ်ႇႁၢႆ။ ပိူၼ်ႈဢဝ်မိူဝ်းႁိူၼ်းၵေႃႈ လုၵ်ႈလၢင်းမႃးဢဝ်ပပ်ႉၼႆႉမိူဝ်း ယူတ်းယႃပၼ်ႁၢႆၼႃႇ။ ယဝ်ႉၵေႃႈ မီးၵေႃႉၵႂႃႇလူမ်ႉၼႂ်းၼႃးၼႃႇ ၵႂႃႇ ၵူၼ်းၸၢႆးၼႆႉ ၵႂႃႇထႆၼႃး ထႆၼႃးႁႂ်ႈၵေႃႈလူမ်ႉပႅတ်ႈ။ ၵေႃႈၼႆ ၶိင်ႇၵိၼ်ၶဝ်ႈဢႃႈ မၼ်းဢမ်ႇမႃးၵိၼ်ၶဝ်ႈ။ မႄႈလုၵ်ႈသမ်ႉဝႃႈ ၵႂႃႇတူၺ်းလူး ၵၢင်ဝၼ်းပေႃးတဵင်ႈ ဢမ်ႇမႃးၵိၼ်ၶဝ်ႈမိူဝ်ႈၼႆႉ။ ၵူႈပွၵ်ႈၼႆႉ ပေႃးၵႂႃႇႁၢင်ႈၵၢႆး ၵၢင်ဝၼ်းတဵင်ႈ မႃးၵိၼ်ၶဝ်ႈ ၵႂႃႇလွမ်တူၺ်းလူး ႁဵတ်းဢမ်ႇမႃးမိူဝ်ႈၼႆႉ။ ၵၢင်ဝၼ်းတဵင်ႈၸၢႆး ပိူၼ်ႈၵႂႃႇလွမ်တူၺ်း ၼွၼ်းပႆ ဢမ်ႇလၢတ်ႈၵႂၢမ်းလႂ်ၼႃႇ ဢမ်ႇလၢတ်ႈၵႂၢမ်းလႂ်။ ၼမ်ႉလၢႆးယွႆႉတီႈသူပ်း သူပ်းပေႃးဝိတ်း။ ပိူၼ်ႈၵေႃႈၵႂႃႇႁၢမ်မႃးၼႂ်းၼႃးပုၼ်ႉ ႁၢမ်မႃး ပိူၼ်ႈၵႂႃႇႁူင်းယႃ ၵႂႃႇႁူင်းယႃ ၶႃၵေႃႈဢမ်ႇတူင်ႉလႆႈ ၶႃၵေႃႈဢမ်ႇတူင်ႉလႆႈ ၵိၼ်ၵေႃႈဢမ်ႇၵိၼ်လႆႈ ပိူၼ်ႈလႆႈပွၼ်ႈၼႃႇ။ ယဝ်ႉၵေႃႈ သြႃႇဝုၼ်ႇၶဝ်ဝႃႈ ပေႃးယႃလႆႈ 6-7 ဝၼ်း ပိူၼ်ႈၵေႃႈဢဝ်မိူဝ်းႁိူၼ်းၼႆလႄႈ ဢဝ်မိူဝ်းတူၺ်းၵႃႈႁိူၼ်း မိူဝ်းလုမ်းလုမ်းလႃးၵႃႈႁိူၼ်းၼႃႇ။ ဢဝ်ၵူႈသူဝႃႈ ႁဝ်းဢမ်ႇမေႃယႃၼႃႇ။ ၼၼ်ႉၵေႃႈ လုၵ်ႈလၢင်းၶႃႈ မႃးဢဝ်လိၵ်ႈပႆတၵၢတ်ႈသၢမ်ၵွင်ၼႆႉ တႅမ်ႈၸိုဝ်ႈသႂ်ႇ။ ပေႃးတႅမ်ႈၸိုဝ်ႈသႂ်ႇၵေႃႈ မိူဝ်းဢၢပ်ႈပၼ် ၼႆႉ တႃႇၼပေႃႈႁဝ်းၼႆႉ လုင်းသြႃႇမိူင်းလီလၢတ်ႈဝႃႈ ၼႆႉ လူႇတၢၼ်းပၼ်ပေႃႈႁဝ်း ပေႃႈႁဝ်းလႆႈလူႇလိၵ်ႈဢၼ်ၼႆႉ လႆႈပဵၼ်တႃႇၼပေႃႈႁဝ်း ယူႇလီၵိၼ်ဝၢၼ်ၼေႃႈ။ ဢဝ်မိုဝ်းယိပ်းႁဵဝ် လၢတ်ႈၼႄ မၼ်းလႆႈ မၼ်းလၢတ်ႈၵႂၢမ်းလႂ်ဢႃႈ။ ပေႃးလႆႈႁူႉၸိူင်ႉၼၼ်ၼေႃႈ ထႅင်ႈ 2 ဝၼ်း 2-3 ဝၼ်း 4 ဝၼ်းယူႇ လုၵ်ႉမႃးယွၼ်းၵိၼ်ၼမ်ႉဢႃႈ ယွၼ်းၵိၼ်ၼမ်ႉမႃး ယွၼ်းၵိၼ်ၶဝ်ႈ ႁဵတ်းၼၼ်ၼႆ ၶႅၼ်းၶိုၼ်းၼႃႇ မိူဝ်ႈလဵဝ်ၶိုၼ်းၵႂႃႇႁဵတ်းၼႃးၶိုၼ်းၼႃႇ ၼၼ်ႉၼႃႇ ပႆတၵၢတ်ႈသၢမ်ၵွင်ၼႆႉ ၵုသူဝ်ႇယႂ်ႇၼႃႇ ၼႃႇ လိၵ်ႈလၢႆး မၼ်းၵုသူဝ်ႇယႂ်ႇၼႃႇ လိၵ်ႈၼႆႉ ဢၵျူဝ်းတိုၼ်းမီးလၢႆမဵဝ်း ပေႃးဝႃႈ ၵူၼ်းယူႇလီၵိၼ်ဝၢၼ်ၼႆႉ ပိူၼ်ႈလူႇပႆတၵၢတ်ႈသၢမ်ၵွင် ယူႇလီၵိၼ်ဝၢၼ် ယဝ်ႉၵေႃႈ ၵူၼ်းတူၵ်းၶွၵ်ႈၼႃႇ ၵူၼ်းတူၵ်းၶွၵ်ႈၵေႃႉၼႆႉ ပိူၼ်ႈတတ်းဢမူႉ 5 ပီဝႃႈ တတ်းဢမူႉ 5 ပီ ဢၼ်ၼႆႉၵေႃႈ လူႇ မီးၵူၼ်းမႃးဢဝ်ၵႂႃႇလူႇတၢၼ်းပၼ်ႁေ ႁိူဝ်ႉ တူၵ်းလႆႈပီလဵဝ် ဢွၵ်ႇၵေႃႈၶႃႈ မိူဝ်ႈလဵဝ်ၼႆႉဢွၵ်ႇမႃး တူၵ်းၶွၵ်ႈၵေႃႈၸွႆႈလႆႈ ဢၼ်ပႆတၵၢတ်ႈသၢမ်ၵွင်ၼႆႉၼႃႇ ယူႇဢမ်ႇလီၵေႃႈၸွႆႈလႆႈၼႃႇ ၸိူင်ႉၼၼ်ၶႃႈ လိၵ်ႈလၢႆးၼႆႉ လိၵ်ႈၼႆႉၼႃႇ ပေႃးပဵၼ်ၵူၼ်းၶၢၼ်ႉသွၼ်လိၵ်ႈ လုၵ်ႈဢွၼ်ႇၶၢၼ်ႉၵႂႃႇႁူင်းႁဵၼ်း သွၼ်ယူႇလႄႈ ဢမ်ႇမေႃဢမ်ႇတွင်း ၸၢတ်ႈၼႆႉမၼ်းဢမ်ႇမေႃလိၵ်ႈၼႆႉ ပေႃးၶႂ်ႈမေႃလိၵ်ႈၸမ်ႉ ဢၼ်ၼၼ်ႉၸမ်ႉ ပိူၼ်ႈၵႂႃႇလူႇသုၵ်ႈသီႇလၶၢၼ်းၼႃႇၶႃႈ။ သုၵ်ႈသီႇလၶၢၼ်းၼႆႉ ပေႃးလႆႈလူႇၵေႃႈ ၺၢၼ်ႇလီ ပိၺ်ႇၺႃႇလီ မေႃလိၵ်ႈမေႃလၢႆး မေႃလိၵ်ႈမေႃထမ်း ၸဵဝ်းႁူႉၸဵဝ်းမေႃၸဵဝ်းတွင်း သွၼ်လိၵ်ႈၵေႃႈၸဵဝ်းမေႃ ပႃႇရမီႇပႃးမႃးၵမ်းလဵဝ် ႁၼ်ဢၵျူဝ်းၵမ်းလဵဝ်ၶႃႈၼႆႉၼႃႇ။ ဢၼ်ၼႆႉၵေႃႈ ပိူၼ်ႈလၢတ်ႈၼမ်ၼႃႇၼႃႇ လွၼ်ႉၶၢၼ်ႉၵႂႃႇႁူင်းႁဵၼ်း မၢင်ၵေႃႉၵေႃႈၵႂႃႇ တႄႉဢမ်ႇလႆႈလိၵ်ႈဢမ်ႇလႆႈလၢႆး ၵႂႃႇလၢႆပီၵေႃႈ မၼ်းၵဵင်ႇလိၵ်ႈလၢႆးၼႆႉ မၼ်းလႅတ်းၼႃႇ မၼ်းပႃးၸႂ် ၸိူင်ႉၼႆၵေႃႈ ၵႄႈလႆႈ ၼၼ်ႉဢဝ်လူႇ ပေႃးၸိူင်ႉၼၼ်သမ်ႉ ပေႃးပဵၼ်ၸိူင်ႉၼၼ်သမ်ႉ လူဝ်ႇလႆႈလူႇသုၵ်ႈသီႇလၶၢၼ်းၼႃႇ သုၵ်ႈသီႇလၶၢၼ်း ယဝ်ႉၵေႃႈ ပေႃးၶႂ်ႈသူးတွင်းပေႉၼႃႇ ၶႂ်ႈသူးတွင်းပေႉ ပဵၼ်ၵူၼ်းၼႆႉ ဢမ်ႇပေႉဢမ်ႇၸုင်ႇ ၶွႆပိူၼ်ႈၵူႈမဵဝ်း ဢီႈသင်ၵေႃႈၶွႆ ဢီႈသင်ၵေႃႈၶွႆ လႆႈၶွႆပိူၼ်ႈၼႃႇ လုင်းသြႃႇၼႆႉ ၼၼ်ႉပိူၼ်ႈသမ်ႉလူႇလိၵ်ႈသူးတွင်းပေႉၼႃႇ ပိူၼ်ႈလႆႈလူႇလိၵ်ႈသူးတွင်းပေႉ လိၵ်ႈၼႆႉၼႃႇ ပေႃးသိုဝ်ႉတႅမ်ႈ ၸဝ်ႈတႃႇၼႁဝ်းသႂ်ႇႁေ တႅမ်ႈၸိုဝ်ႈႁဝ်းသႂ်ႇႁေ ၵေႃႈဢဝ်ၵႂႃႇလူႇၵျွင်း ပေႃးလူႇယဝ်ႉတၢၼ်းယဝ်ႉ ယၢတ်ႇၼမ်ႉမႃးၼႆ ႁဝ်းၶိုၼ်းယွၼ်းဢဝ်မိူဝ်း ႁဝ်းမိူဝ်းႁွႆႈဝႆႉတီႈၶဵင်ႇၽြႃးႁဝ်း ယႃႇပေပႅတ်ႈတီႈၵျွင်း ယႃႇပေဝႆႉတီႈၵျွင်းၼႃႇ။ လိၵ်ႈဢၼ်ႁဝ်းလူႇၼၼ်ႉ ပိူၼ်ႈၵဵပ်းဢဝ်ၶိုၼ်းမိူဝ်းဝႆႉတီႈႁိူၼ်းၽႂ်ႁိူၼ်းမၼ်းၼႃႇ။ လိၵ်ႈၼိုင်ႈတူဝ် ၽြႃးၼိုင်ႈသူႇ မၼ်းပဵၼ်တႃႇၼႁဝ်း ပုတ်ႉထႃႇၼုသတိ ထမ်ႇမႃႇၼုသတိၼႃႇ သင်ႇၶႃႇၼုသတိ ဢၼ်ပိူၼ်ႈႁဵတ်းၼႆႉ ၵႃႇထႃႇၽြႃးပဵၼ်ၸဝ်ႈဝႃႈ ႁဝ်းလႆႈလူႇသင်ၵေႃႈယဝ်ႉ ႁဝ်းလႆႈၵႆႉႁၼ် ႁဝ်းလႆႈၶုၵ်းၸႂ်လႆႈ ႁဝ်းလႆႈႁၼ် ႁဝ်းလႆႈၶုၵ်းၸႂ်လႆႈ တႃႇၼႁဝ်း။ ပေႃးႁဝ်းလႆႈလူႇလိၵ်ႈပပ်ႉသင်ၵေႃႈယဝ်ႉ ႁဝ်းတႅမ်ႈၸိုဝ်ႈႁဝ်းသႂ်ႇ ဢဝ်ၵႂႃႇလူႇၵျွင်း လူႇယဝ်ႉတၢၼ်းယဝ်ႉ ယၢတ်ႇၼမ်ႉယဝ်ႉၼႆ ႁဝ်းၶိုၼ်းလၢတ်ႈဝႃႈ ၶႃႈတေယွၼ်းမိူဝ်းဢဝ်ၵူၵ်းၵႆႇတီႈၶဵင်ႇၽြႃးၶႃႈဢေႃႈၼႆ ယွၼ်းဢဝ်ႁႂ်ႈဢဝ်မိူဝ်းဝႆႉတီႈၶဵင်ႇၽြႃး ဝႆႉလီလီငၢမ်းငၢမ်းၼႃႇ ယႃႇႁႂ်ႈၵဝ်ႇ ယႃႇႁႂ်ႈယွၵ်း ႁေႃႇဝႆႉ ပူၵ်းဝႆႉလီလီ သိမ်းဝႆႉလီလီ ဝႆႉၼႂ်းၶဵင်ႇၽြႃးႁဝ်းၼႃႇ။ ၼႆႉပဵၼ်တႃႇၼႁဝ်း ဢီႈသင်ၵေႃႈယဝ်ႉ ႁဵတ်းၸိူင်ႉၼႆၼႃႇ ႁၼ်ဢၵျူဝ်းတိၵ်းတိၵ်းဢႃႉၼႃႇ။ ပေႃးပဵၼ်ၵူၼ်းမီးဝူတ်ႈ လူႇလိၵ်ႈလေႃးၵၽေႇဝူတ်ႈၼၼ်ႉၼႃႇ ပေႃးပဵၼ်ၵူၼ်းၶႂ်ႈဢလူဝ်ႇသၼ်ႇတ ပေႉဝႃႉပေႉၸုင်ႇၵေႃႈ လူႇလိၵ်ႈသူးတွင်းပေႉ။ ပေႃးၽႂ်လႆႈလူႇလိၵ်ႈသူးတွင်းပေႉၵေႃႈ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ ၵၢင်ၸႂ်ၼႆႉ လႆႈပေႉၸုင်ႇတဵမ်ထူၼ်ႈၼႃႇ။ လိၵ်ႈလၢႆးၼႆႉ မၼ်းမီး တြႃးထမ်းၸဝ်ႈ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႈ လိၵ်ႈၼႆႉမျၢတ်ႈၼႃႇၼႃႇ။ ၼႆႉ ပေႃႈမႄႈပီႈၼွင်ႉၶဝ်ထၢမ်မႃး ၶၢႆပပ်ႉလိၵ်ႈၶႃႈၼႃႇ၊ ၸႂ်ႈ ၶၢႆပပ်ႉလိၵ်ႈၶႃႈ။ ယူႇသီႇသႅင်ႇ တီႈမိူင်းတႆးၶႃႈ။ ဢေႃႈ ယိၼ်းၸူမ်းၶႃႈ။ သီႇသႅင်ႇၼႆႉ မီးတွင်ႇၵျီးဢႃႈ မီးတၢင်းၸၢၼ်းတွင်ႇၵျီး။ 0916885886 ဢၼ်ၼႆႉလီၶႃႈ လီဢႃႈ။ 0628942569 ဢၼ်ၼႆႉၵေႃႈလီၶႃႈ။ ၵူၼ်းၵိူတ်ႇဝၼ်းဢီႈသင်ၼႆႉ ဝၼ်းသွၵ်ႉၵျႃႇၼေႃႈ ဢသၢၵ်ႈ 33 ပီၼႆႉ ၵျူဝ်ႇလီၶႃႈ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ၶႃႈၵေႃႈၶႂ်ႈလႆႈဢေႃႈ ပေႃႈသြႃႇၼႃႇ။ ဢေႃႈ လႆႈၶႃႈ ၵပ်းသိုပ်ႇမႃးၶႃႈၼႃႇ ၶႂ်ႈလႆႈၵေႃႈ သူင်ႇပၼ်ၶႃႈ သူင်ႇပၢႆသၼီးပၼ်။ 092662496 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ မႂ်ႇသုင်ၶႃႈ ပေႃႈသြႃႇ သြႃႇမိူင်းလီ ယူႇၵဵင်းႁၢႆး ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တေႁႂ်ႈပႃးတူဝ်သင်လၢႆလၢႆၶႃႈ ႁႂ်ႈပေႃးလီ မီးငိုၼ်းမီးၶမ်းၼႆၼေႃႈ။ ႁႂ်ႈပႃးတူဝ် 15 24 36 78 ၼႃႇ၊ 4289 6395၊ 789 289 168 456 159 ၸိူဝ်းၼႆႉၼႃႇ။ ၸိူဝ်းၼႆႉ ပႃးတူဝ်မီးငိုၼ်းၶႃႈၼေႃႈ။ ၶႅမ်ႉလႅပ်ႈဢေႃႈၶႃႈၼႃႇ ၶႅမ်ႉလႅပ်ႈဢေႃႈၶႃႈ။ မႂ်ႇသုင်ၶႃႈ ၶႃႈသြႃႇမိူင်းလီ ယူႇၵဵင်းမႆႇၶႃႈ။ ဢွၵ်ႇလၢႆးၵၢၼ်တူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉၶဝ် ၸႂ်ႉၸိူင်ႉႁိုဝ် ႁႂ်ႈမီးငိုၼ်း ၸႂ်ႉၸိူင်ႉႁိုဝ် ႁႂ်ႈလွတ်ႈၽေး ႁႂ်ႈမီးပိင်ႇၺႃႇ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ၸႂ်ႉၸိူင်ႉႁိုဝ် ႁႂ်ႈလီၶႃႈၼႃႇ။ တူၺ်းပၼ်မၢႆၽူင်းသူၸဝ်ႈလႆႈၵူႈၵေႃႉၶႃႈ။ ယဝ်ႉၵေႃႈ တူၺ်းပၼ်ႁိူၼ်းယေးသူၸဝ်ႈ ၸွင်ႇလီ ၸွင်ႇမႅၼ်ႈမဵဝ်းမၼ်း ယူႇၸိူင်ႉႁိုဝ် ႁႂ်ႈႁၵ်ႉၵၼ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႂ်ႈမီးငိုၼ်းမီးၶမ်းလႆႈၵူႈၵေႃႉၼႆ တူၺ်းပၼ်လႆႈၶႃႈ။ ယဝ်ႉၵေႃႈ တူၺ်းၵျူဝ်ႇ တူၺ်းၵိင်း ၵျူဝ်ႇၸတႃႇ ပဵၼ်ၸိူင်ႉႁိုဝ် ပီၼႆႉ ၵျူဝ်ႇၸွင်ႇလီ ပဵၼ်ၸိူင်ႉႁိုဝ်ၶႃႈ တူၺ်းပၼ်ၵျူဝ်ႇၵိင်းၵေႃႈလႆႈၶႃႈ။ လႄႈ ၶႂ်ႈလႆႈပပ်ႉလိၵ်ႈတႆးၼႆၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ၶႂ်ႈတႆႈတဵၼ်းတႆႈဢၢင်းၼႆၵေႃႈ ၵပ်းသိုပ်ႇမႃး၊ ၶႂ်ႈလႆႈၶူဝ်းသွင်ႇလီလီၼႆၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ၶႃႈသြႃႇမိူင်းလီ ဝႆႈသႃယွၼ်းသူး ႁႂ်ႈသူၸဝ်ႈ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်းသေဢမ်ႇၵႃး ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။